မႂ်ႇသုင်ၶႃႈ။ ၸွင်ႇဝႃႈၼၼ်ၼႃႇ ၶႃႈၵေႃႈ ဢမ်ႇပေႃးၶႂ်ႈမႃးတွင်ႈတၵ်ႉပီႈၼွင်ႉၶဝ်ၼေႃႈ ဝႃႈၶႃႈၵေႃႈ ယူႇဝၢၼ်ႈၼွၵ်ႈၼႃးပၢင်ႇႁေ ယူႇၵႆဝဵင်းဢိတ်းၼိုင်ႈ။ ပေႃးၶႃႈမႃးဝဵင်းၼႆၵေႃႈ မီးတႄႇၵူၼ်းထူဝ်းမႃးႁႃ မီးတႄႇၵူၼ်းတၵ်ႉမႃးႁႃ ႁဝ်းၵေႃႈ ယိၼ်းလီယိၼ်းၸူမ်းၵေႃႈၼေႃႈ တီႈထူဝ်းမႃးႁႃ တီႈတၵ်ႉမႃးႁႃ။ ပေႃးမႃးဝဵင်း 1 ဝၼ်း 2 ဝၼ်းၼႆတႄႉ ငဝ်းလၢႆးၽူင်းၵေႃႈ မၼ်းပေႃးဢမ်ႇဝၢင်ႈ ဢမ်ႇဝၢင်ႈဢႆႈပေႃးၶႃႈ ဢမ်ႇတၼ်းၶႃႈၼေႃႈ။ သၢႆၼႆႉ ပေႃးဢမ်ႇတၼ်းၶႃႈ။ ၸွင်ႇဝႃႈ ၶႃႈၵေႃႈ ဢမ်ႇၶႂ်ႈပိုတ်ႇၼႅတ်ႉ မၢင်ပွၵ်ႈၼႆႉ ငဝ်းလၢႆးၼႆႉ မၼ်းမိူၼ်ၸိူင်ႉၼႆ ႁဝ်းၶႃႈၵေႃႈ ၶႂ်ႈမႃးပၼ်တၢင်းႁၼ်ထိုင် ပီႈၼွင်ႉၶဝ်ၼႆၵေႃႈ ဢမ်ႇၸႂ်ႈလွင်ႈသင်ၵေႃႈ မၼ်းၵေႃႈပဵၼ်လွင်ႈၶွင်ဝၢၼ်ႈၶွင်မိူင်းတႆးႁဝ်းၶႃႈဢေႃႈ၊ ငဝ်းလၢႆးၶွင်ဝၢၼ်ႈမိူင်းႁဝ်းၶႃႈဢေႃႈၼႆ၊ ငဝ်းလၢႆးလွင်ႈႁဵတ်းသၢင်ႈႁဝ်းၶႃႈဢေႃႈ ၸိူဝ်းၼႆႉ၊ ငဝ်းလၢႆးလွင်ႈၽွမ်ႉႁူမ်ႈႁဝ်းၶႃႈ ၸိူဝ်းၼႆႉၵူၺ်းၶႃႈၼေႃႈ။ ယူႇတီႈလႂ်ၵိၼ်တီႈလႂ်ၵေႃႈ ပီႈၼွင်ႉတႆး ပီႈၼွင်ႉၵူႈၸၢဝ်းၶိူဝ်း ၼႂ်းမိူင်းတႆးၶႃႈၼေႃႈ ထုၵ်ႇလီမေႃၽွမ်ႉသဵင်ပဵင်းပၢၵ်ႇၵၼ်ၶႃႈၼေႃႈ။ ၵၢၼ်ဢၼ်လႂ်ၵေႃႈယဝ်ႉ မၼ်းဢမ်ႇယိုၼ်းဢမ်ႇယၢဝ်းၶႃႈၼႃႇ ပီႈၼွင်ႉၶႃႈ။ မၼ်းဢမ်ႇပဵၼ်သေ မၼ်းဢမ်ႇမီးသေၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ၶႂ်ႈပၢၵ်ႇတွၼ်ႈထိုင်ပီႈၼွင်ႉၶဝ် ႁဝ်းၶႃႈတေမႃးလၢတ်ႈၼႄ ငဝ်းလၢႆးဝၢၼ်ႈမိူင်းႁဝ်း ယၢမ်းမိူဝ်ႈလဵဝ် မၼ်းမီးသင် ပဵၼ်ၸိူင်ႉႁိုဝ်ၶႃႈၼေႃႈ။ ႁိုဝ် လႆႈမႃးတွင်ႈတၵ်ႉပီႈၼွင်ႉၶဝ် ၵမ်ႈၽွင်ႈၵေႃႈဝႃႈ ဢမ်ႇႁၼ်ၶၢဝ်ႇႁၼ်ငၢဝ်းၼႆ ယွၼ်ႉပိူဝ်ႈဢမ်ႇမီးလႅင်းၼႅတ်ႉ လႅင်းၽဵတ်ႉ လႅင်းၽူင်းၶႃႈ။ ပေႃးပီႈၼွင်ႉၶဝ်မီးၵွင်ႈဝၢႆႇၽၢႆႇ ပေႃးပီႈၼွင်ႉၶဝ်မီးၼမ်ႉၸႂ်သူင်ႇမႃးၵွင်ႈဝၢႆႇၽၢႆႇလႆႈလီဢေႃႈ။ ႁဝ်းၶႃႈလႆႈသႂ်ႇဝၢႆႇၽၢႆႇၵေႃႈ 1 လိူၼ် 4-5 မိုၼ်ႇၼေႃႈ တင်းၶႅၼ်းၼေႃႈၶႃႈၼေႃႈ။ ၵူၺ်းၵႃႈၵွင်ႈမၼ်းသမ်ႉဢမ်ႇမီးၼႆ မိူဝ်ႈလဵဝ်ၼႆႉ ၵွင်ႈမၼ်းလႆႈမွၵ်ႈ ငိုၼ်းထႆးၵေႃႈမွၵ်ႈ 1,000 2,000 ဢမ်ႇထိုင် 2,000 ၵေႃႈ 1,000 ပၢႆ 700-800 ၶႃႈၼေႃႈ။ ဝဵင်းတႃႈၶီႈလဵၵ်းမီးၶၢႆၶႃႈၼႃႇ။ ပေႃးမီးၶၢႆၼႆလႄႈ ၵပ်းသိုပ်ႇမႃးပၼ်ႁဝ်းၶႃႈၽွင်ႈၵေႃႈလႆႈ။ ၶႃႈလႆႈယူႇ ဝၢႆႇၽၢႆႇၼႆႉ ပေႃးမီးဝၢႆႇၽၢႆႇ တေလႆႈတွင်ႈတၵ်ႉပီႈၼွင်ႉၶဝ်။ မၼ်းမီးသိမ်းမၼ်းၼႃႇ မိူဝ်ႈလဵဝ်ၼႆႉ မၢၼ်ႈၶဝ်ႁဵတ်းဢွၵ်ႇမႃးၶၢႆဢဝ်ၶႃႈၼေႃႈ။ သိမ်းဝၢႆႇၽၢႆႇၼႆႉ ပေႃးႁဝ်းဢဝ်သႂ်ႇၼႂ်းၽူင်းၼႆ မႃးလဵၼ်ႈလႆႈ တၢင်းမိူင်းၼႆႉတေလႆႈ။ ၵူၺ်းၵႃႈ ႁဝ်းၶႂ်ႈသႂ်ႇၼႂ်းၵွင်ႈမၼ်း ပေႃးသႂ်ႇၼႂ်းၵွင်ႈၼႆ ႁဝ်းလႆႈသူတ်ႇ ႁဝ်းဢွၵ်ႇၶၢဝ်ႇၵေႃႈလႆႈလီၼႆၶႃႈၼေႃႈ။ မၼ်းမီးၵွင်ႈမၼ်းၶၢႆၼႆၶႃႈၼေႃႈ ပီႈၼွင်ႉၶႃႈ။ မိူင်းမၢၼ်ႈၼႆႉ ၶႂ်ႈလၢတ်ႈၼႄပီႈၼွင်ႉၶႃႈ မၼ်းမိူၼ်မိူင်း တၢင်းမိူင်းတႆးႁဝ်းၶႃႈၼေႃႈ။ တၢင်းမိူင်းတႆးႁဝ်းၶႃႈ တၢင်းမိူင်းမၢၼ်ႈၼႆႉ မၼ်းမိူၼ်မိူင်းထႆး။ ႁဝ်းမီးၼႅတ်ႉ ႁဝ်းသိုဝ်ႉႁႅင်းယႂ်ႇၵေႃႈယဝ်ႉ ႁဝ်းတေၵႂႃႇပိုတ်ႇပၼ်ၵွင်ႈလဵၼ်ႈ မၼ်းလႆႈၶႃႈၼေႃႈ။ ၶဝ်ပိၵ်ႉဝၢႆႇၽၢႆႇ ဝႃႈႁဝ်းၵေႃႈလဵၼ်ႈလႆႈၵေႃႉလဵဝ် သႂ်ႇငိုၼ်းၼႆႉ လဵၼ်ႈလႆႈႁဵတ်းၼၼ်ၵူၺ်း သိုဝ်ႉဢဝ်မဝ်ၼႆၵေႃႈ မၼ်းယၢပ်ႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆၵေႃႈ ဢမ်ႇသူႈလႆႈတွင်ႈတၵ်ႉပီႈၼွင်ႉၶဝ်။ မႂ်ႇသုင် မႂ်ႇသုင်ၵူႈၵေႃႉၶႃႈ။ ႁဝ်းၶႃႈမႃးတူၺ်းငဝ်းလၢႆးမိူင်းတႆးႁဝ်းၶႃႈၼႆႉၼေႃႈ။ ပေႃးၶႃႈမႃးတူၺ်းမိူၼ်ၼင်ႇ ဝၢၼ်ႈမိူင်းႁဝ်းဝၼ်းမိူဝ်ႈၼႆႉၼႆႉ ပီႈၼွင်ႉၶဝ်ၵေႃႈႁူႉယူႇ ငဝ်းလၢႆးဝၢၼ်ႈမိူင်းႁဝ်း ပွင်ႇဝႃႈ မိူၼ်ၼင်ႇၶူးၶိူဝ်းသႅၼ်ၵေႃႈ ယၢမ်ႈတႅမ်ႈလူင်းၶႃႈၼေႃႈ မိူဝ်ႈၵႆႈမိူဝ်ႈဝႃးၼၼ်ႉၶႃႈၼႃႇ။ လိၼ်ဢိုၼ်ၵူၼ်း ၸိူဝ်ႉၶိူဝ်းၵူၼ်း ဢမ်ႇႁၢႆမႃးၼႆၶႃႈၼႃႇ။ ၵူၼ်းဢိုၼ်ၵူၼ်း ၸိူဝ်ႉၶိူဝ်းၵူၼ်း ၸၢင်ႈႁၢႆမႃးၼႆ။ ဝၼ်းမိူဝ်ႈၼႆႉ ၸၢဝ်းၶိူဝ်းႁဝ်းၶႃႈၼႆႉ ၽႂ်ဢမ်ႇဢိုၼ်ႁဝ်းၶႃႈ။ ႁဝ်းၶႃႈသမ်ႉၼင်ႇၵၼ် သမ်ႉဢိုၼ်ၵၼ်၊ ႁဝ်းၶႃႈၼင်ႇၵၼ် သမ်ႉၶႃႈၵၼ် ႁႅမ်ၵၼ်ႁဵတ်းၼႆ မၼ်းပဵၼ်ၸိူင်ႉၼႆ။ ႁိုဝ်ၵေႃႈ ႁဝ်းၶႃႈတူၵ်းလွၵ်းပိူၼ်ႈ၊ ႁိုဝ်ဝႃႈဢမ်ႇတူၵ်းလွၵ်းပိူၼ်ႈၶႃႈလႃႇ ဝၼ်းမိူဝ်ႈၼႆႉ တိုၵ်းၵၼ် ယိုဝ်းၵၼ် ၽၼ်းၵၼ် တၢႆဢဝ်ၼႆ ၵေႃႈပဵၼ်ၵူၼ်းမိူင်းႁဝ်း ပဵၼ်လုၵ်ႈမေးတႆးႁဝ်း ဢၼ်ပၢႆႈၵူႈမိူဝ်ႈၵူႈဝၼ်း ဢၼ်ဝႃႈတုၵ်ႉၶၼႆႉ ဢမ်ႇမီးၵိၼ် ဢမ်ႇမီးယမ်ႉ ဢမ်ႇမီးတီႈယူႇတီႈသဝ်းၼႆႉၵေႃႈ ပဵၼ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႃႇ ပီႈၼွင်ႉၶႃႈ။ ၵမ်းၼႆႉႁႃႉ ငဝ်းလၢႆးမၼ်းမိူၼ်ၸိူင်ႉႁိုဝ်လႃႇ ၵမ်းၼႆႉ ၵဵပ်းသိုၵ်းၶႃႈၼႃႇ ၵမ်းၼႆႉ ဝၢၼ်ႈမိူင်းႁဝ်း လၢတ်ႈၸွမ်းငဝ်းလၢႆးၶႃႈ လၢတ်ႈၸွမ်းငဝ်းလၢႆး တင်းသွင်ၽၢႆႇ ၵဵပ်းသိုၵ်းဢႃႉ ဢမ်ႇႁႂ်ႈၵဵပ်း ဢမ်ႇဝႃႈ ၵဵပ်းၵေႃႈလီယူႇ ဢမ်ႇပဵၼ်သင် ဢမ်ႇၵဵပ်းၵေႃႈလီယူႇ ပေႃးမီးလွၵ်းလၢႆးပၢႆးဝူၼ်ႉ တႃႇတေပူၵ်းသၢင်ႈပၼ် ပေႃႈမႄႈၵူၼ်းမိူင်း ဢမ်ႇပဵၼ်သင်။ ဝၼ်းမိူဝ်ႈၼႆႉ တႆးႁဝ်းၶႃႈ ဢၼ်ပဵၼ်ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ဢမ်ႇဝႃႈပွတ်းႁွင်ႇ ဢမ်ႇဝႃႈပွတ်းၸၢၼ်း မၼ်းႁႅင်းၸႂ်တူၵ်းၶႃႈၼႃႇၼေႃႈ။ ၵူၼ်းဢွၼ်ႇ ၵူၼ်းဢၼ်တီႈလႆႈမူၵ်းယုမ်ႇ ယဝ်ႉၵေႃႈ လႆႈယူႇၼႂ်းထိူၼ်ႇၼႂ်းပႃႇ ယဝ်ႉၵေႃႈ ၶၢမ်ႇၼႃႈသိုၵ်းၼႆႉ မၼ်းႁႅင်းၸႂ်တူၵ်းဢႃႉ ဢွၼ်ၵၼ်ပၢႆႈ။ ဢၼ်ပၢႆႈၵေႃႈၼမ်ၼႃႇ ဢၼ်တၢႆၵေႃႈၼမ်ၼႃႇ တင်းသွင်ၽၢႆႇၶႃႈၼေႃႈ။ ဢၼ်ၼႆႉ ၶႃႈလၢတ်ႈၼႄပီႈၼွင်ႉၶႃႈ ဝၼ်းမိူဝ်ႈၼႆႉ ဢေႃႈ မိူဝ်ႈလဵဝ်ၼႆႉ မီးမႃးငဝ်းလၢႆးဝႃႈ ၵဵပ်းသိုၵ်းမႂ်ႇႁႂ်ႈၼႆ။ ပေႃးၵဵပ်းသိုၵ်းမႂ်ႇၼႆၵေႃႈ မိူၼ်ၼင်ႇဝႃႈ ၽဵဝ်ႈမူၺ်ႉတႆးထႅင်ႈ ဢမ်ႇၸႂ်ႈဝႃႈ ဢမ်ႇႁႂ်ႈၵဵပ်းၼႆ မိူၼ်ၼင်ႇဝႃႈ ၽဵဝ်ႈမူၺ်ႉတႆး ၽဵဝ်ႈမူၺ်ႉၸၢဝ်းၶိူဝ်းထႅင်ႈ။ ၵဵပ်းသိုၵ်းမႂ်ႇမႃးၼၼ်ႉၵေႃႈ တေမီးလိၵ်ႈႁေ တၢင်ႇမႃးတီႈၶိင်းၵၢင်ႉ ၶိင်းႁဵင်ဢိူင်ႇ ၶိင်းႁဵင်ဝၢၼ်ႈ ၶိင်းႁဵင်ယွင်း။ ပေႃးၶိင်းၵၢင်ႉ ၶိင်းႁဵင်ဢိူင်ႇ ဝၢၼ်ႈယွင်းၵေႃႈ မႃးလၢတ်ႈၼႄလုၵ်ႈဝၢၼ်ႈ မိူၼ်ၼင်ႇၼႂ်းဝၢၼ်ႈၼႂ်းၼႃးၵေႃႈ ပိူၼ်ႈတေၵဵပ်းသိုၵ်းဝႆႉၼႆ ဢၼ်မီးလုၵ်ႈၸၢႆးသွၼ်ႉၼၼ်ႉၼႆ ပိူၼ်ႈတေၵဵပ်းတိုၵ်ႉဝႃႈၼႆၶႃႈ ပီၼႆႉ။ ပေႃးဝႃႈပိူၼ်ႈတေၵဵပ်းၼႆၵေႃႈ ၽႂ်မီးလုၵ်ႈၸၢႆးသွၼ်ႉ ၽႂ်မီးလုၵ်ႈၸၢႆးၵေႃႉႁႃႉ ယိင်းၵေႃႉႁႃႉၼႆၵေႃႈ ၽႂ်မီးလုၵ်ႈၸၢႆးသွင်သၢမ်ၵေႃႉႁႃႉၼႆၵေႃႈ ဢမ်ႇဝႃႈယူႇၵျွင်းယူႇသင် ပိူၼ်ႈၵေႃႈႁၵ်ႉလုၵ်ႈပိူၼ်ႈ ပိူၼ်ႈၵေႃႈႁၵ်ႉၼိူဝ်ႉလိူတ်ႈပိူၼ်ႈ ယွၼ်ႉပိူဝ်ႈဝႃႈ ယွၼ်ႉပိူဝ်ႈပဵၼ်လုၵ်ႈလၢင်းႁေလႄႈ ပေႃႈမႄႈၼႆႉ ၼမ်ႉၸႂ်ႁၵ်ႉ ၼမ်ႉၸႂ်ႁၵ်ႉလုၵ်ႈလၢင်းၼႆႉ ပေႃႈမႄႈၼႆႉ မၼ်းၼၢႆၼမ်ႉၸႂ်ႁၵ်ႉၶိူဝ်းၼႆၶႃႈ။ မၼ်းပဵၼ်ၸိူင်ႉၼၼ်ၼႆၵေႃႈ ပိူၼ်ႈၶၢမ်ႇပႅတ်ႈဝူဝ်းပႅတ်ႈၵႂၢႆး ၶၢမ်ႇပႅတ်ႈႁႆႈပႅတ်ႈသူၼ်ပႅတ်ႈၼႃး ၶၢႆပေႃးၶၢႆပႄႉ ၵႂႃႇမိူဝ်းဝဵင်းယႂ်ႇဝဵင်းလူင်ၼၼ်ႉၶႃႈၼႃႇ ၼင်ႇႁိုဝ်တေလွတ်ႈ သိုၵ်းၶႂၢင်းမၼ်းၶႃႈၼေႃႈ။ ၶႃႈလၢတ်ႈၼႄပီႈၼွင်ႉၶႃႈ ၶၢင်းမၼ်းဢိတ်းဝႃႈ ၼႅတ်ႉမၼ်းဢမ်ႇႁႅင်း ၵူဝ်မၼ်းတတ်းၵႂႃႇၶႃႈၼေႃႈ။ ၼႅတ်ႉဢမ်ႇႁႅင်း ၶႂ်ႈတွင်ႈတၵ်ႉပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ႁႂ်ႈလႄႈ ၸွမ်းငဝ်းလၢႆးမိူဝ်ႈလဵဝ်ၵေႃႈ မႃးတွင်ႈတၵ်ႉဝႆႉၶႃႈ။ သင်ၸိူဝ်ႉဝႃႈမၼ်းလပ်းၵႂႃႇၵေႃႈ ဢမ်ႇၸၢင်ႈဝႃႈၶႃႈၼေႃႈ။ ဝၼ်းမိူဝ်ႈၼႆႉ ပေႃးဝႃႈႁဝ်းၵဵပ်းသိုၵ်းၼႆၵေႃႈ မိူၼ်ၼင်ႇဝႃႈႁဝ်းလိုပ်ႈၵူၼ်းမိူင်းတႆးႁဝ်းပၢႆႈ ဝၼ်းမိူဝ်ႈၼႆႉ ဢၼ်ၶၢဝ်းၶႃႈမႃးယူႇတၢင်းမိူင်းတႆးႁဝ်းၶႃႈၼႆႉ ၶၢဝ်းတၢင်းပီသွင်ပီၵေႃႈ ႁၼ်ဢႃႈ ႁၼ်ၼမ်ႉႁၼ်တူဝ်မၼ်း။ ယႃႇဝႃႈဝၢၼ်ႈႁဝ်းမိူင်းႁဝ်းတေၵိုၼ်း ယႃႇဝႃႈၸိူဝ်ႉၶိူဝ်းႁဝ်းတေၽႄႈ သမ်ႉၼိုင်ႈၶႅၼ်းႁၢမ်းဢႃႈ တီႈၼႆႈ ပိူဝ်ႈႁဝ်းၶႃႈပွႆႇၽူႈၸွပ်ႇ ပွႆႇၵူၼ်းမီးတၢင်းႁူႉ ပွႆႇပၢႆးမိူင်း ပွႆႇၽူႈထတ်းသၢင်ဢဝ်ၶၢဝ်ႇႁႂ်ႈၵေႃႈမႃးလူင်း ထတ်းသၢင်ႁႂ်ႈဝၢၼ်ႈလႂ်ဝၢၼ်ႈၼၼ်ႉ မိူင်းလႂ်မိူင်းၼၼ်ႉ ၼႆလႄႈတေလီဢႃႈ။ မိူဝ်ႈလဵဝ်ၼႆႉ ပေႃးဝႃႈၵဵပ်းသိုၵ်းၼႆ ပီႈၼွင်ႉပေႃႈမႄႈၵူၼ်းဝၢၼ်ႈၵူၼ်းမိူင်းႁဝ်းၼႆႉ မၼ်းႁူႉႁင်ဝႃႈ လိူဝ်ၶၢႆပႅတ်ႈမူတ်းဢႃႈ မီးႁင်ၵေႃႈ မီးလူတ်ႉမီးၵႃး မီးထူဝ်း မီးႁႆႈမီးၼႃး ပိူဝ်ႈပိူၼ်ႈသိုဝ်ႉၶၢႆမူတ်းဢႃႈ ပၢႆႈမဵဝ်းလဵဝ် ပၢႆႈဝႆႉတၢင်းဢႃႈ။ မၼ်းပဵၼ်ၸိူင်ႉၼႆ။ ယဝ်ႉ ပေႃးလုၵ်ႈလၢင်းပၢႆႈၵႂႃႇၼႆ ပေႃးဢဝ်ပေႃႈမႄႈၵႂႃႇၼႆၵေႃႈ ပိူၼ်ႈၵေႃႈဝႃႈ ႁိုဝ်ၼၼ်ႉၼၼ်ႉဝႃႈ မွၵ်ႈလိူၼ်ႁႃႉ ၽၢၵ်ႇလိူၼ် 20 ဝၼ်းၼႃႇၼႆ ပေႃးၶဝ်ၶၢၼ်ႉလဵင်ႉၶဝ် ၶဝ်ၵေႃႈၶိုၼ်းပွႆႇမႃးဝႃႈၼႆၵူၺ်း။ ဢမ်ႇပွႆႇမႃး ဢဝ်တၢႆၵေႃႈ သမ်ႉပဵၼ်ၸၢဝ်းၶိူဝ်းၶဝ်ဝႆႉ သမ်ႉယုပ်ႈယွမ်းၶဝ်ဝႆႉ။ မၼ်းပဵၼ်ၸိူင်ႉၼႆ။ ငဝ်းလၢႆးဝၼ်းမိူဝ်ႈလဵဝ်ၼႆႉ မၼ်းမီး ၵူၼ်းမိူင်းတႆးၶႃႈၼႆႉ မီးႁႅင်းၸႂ်ၶႂ်ႈႁဵတ်းသိုၵ်းၼႆႉ မၼ်းမီးၶႃႈၼႃႇ။ ယွၼ်ႉပိူဝ်ႈဝႃႈ ငဝ်းလၢႆးပၢင်တိုၵ်းတႆးတေႃႇတႆးႁဝ်းၼႆႉ မၼ်းမီးၼႃႇ။ ပေႃးၶႂ်ႈႁႂ်ႈမီးၼႆ လၢတ်ႈသိုဝ်ႈသိုဝ်ႈ ဢမ်ႇဝႃႈသိုၵ်းႁဝ်းတင်းလၢႆၵေႃႈယဝ်ႉ ႁဝ်းယူႇၸမ်ၼႄၸပ်း ႁဝ်းယူႇၸမ်ၼႄၸပ်းမိူင်းၶႄႇ ဢဝ်ၼႄၸပ်းမိူင်းၶႄႇဝႆႉ ႁႂ်ႈမၼ်းလွတ်ႈလွတ်ႈလႅဝ်းလႅဝ်း။ ပေႃးပီႈၼွင်ႉတႆးႁဝ်းၶႃႈ တေပၢႆႈၶဝ်ႈမိူင်းၶႄႇ ႁႃပၼ်ၵၢၼ်ၶႃႈၼႃႇ ပူၵ်းပွင်မၼ်းပၢႆးမၢၵ်ႈမီး ပိူဝ်ႈၶဝ်မီးပၢႆးမၢၵ်ႈမီး ပိူဝ်ႈၶဝ်မီးလွၵ်းလၢႆးလႆႈၼႆ ၶဝ်တေၶႂ်ႈႁဵတ်းႁင်းၵူၺ်း။ ပီႈၼွင်ႉတႆးႁဝ်း တေပၢႆႈၶဝ်ႈမိူင်းထႆး မိူၼ်ၼင်ႇမိူဝ်ႈလဵဝ်ၼႆႉ ပုင်ႇပၢင်ႇၶႅမ်ၼႃး ၵွင်းမူးမႃး တႃႈၶီႈလဵၵ်းမႃး မႃးႁႃပၼ်ၵၢၼ်ၶႃႈၼႃႇ။ ဝၼ်းၼိုင်ႈ ပိူၼ်ႈၼႆႉ ၶႂ်ႈႁဵတ်းႁင်းၵူၺ်းၼႃႇ။ ဢၼ်ၼၼ်ႉ လႆႈတင်းၼမ်ႉၸႂ် သေလႄႈ လႆႈတင်းႁတ်းႁၢၼ် လႆႈတင်းၼမ်ႉၸႂ် လႆႈတင်းၵူၼ်း လႆႈတင်းတူဝ် လႆႈတင်းၸႂ်ၼႆၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ဝၼ်းမိူဝ်ႈၼႆႉ သင်ၸိူဝ်ႉဝႃႈ ၺွပ်းၵႂႃႇၼႆၵေႃႈ မၼ်းလႆႈတူဝ်လၢႆလၢႆ မၼ်းလႆႈၸႂ် မၼ်းပဵၼ်ၸိူင်ႉၼႆ။ ဢဝ်တၢႆၵေႃႈတၢႆလၢႆလၢႆ ၽႂ်ဢမ်ႇသုမ်း ႁဝ်းၵေႃႈသုမ်းၼႆၼႃႇ။ ဢၼ်ပိူၼ်ႈဝၢင်းၽႅၼ်မႃး ပီယၢဝ်းၶၢဝ်းႁိုင်ၼၼ်ႉ မၼ်းတိုၵ်ႉတူၵ်းလွၵ်းပိူၼ်ႈဢႃႈ တီႈ တိုၵ်ႉတူၵ်းလွၵ်းပိူၼ်ႈၼႆႉ။ သင်ၸိူဝ်ႉဝႃႈ ငဝ်းလၢႆးဝၢၼ်ႈမိူင်းမိူဝ်ႈလဵဝ်ၼႆႉ ႁဝ်းၼင်ႇၵၼ်တိုၵ်းၵၼ် ႁဝ်းၼင်ႇၵၼ်ယိုဝ်းၵၼ်ၼေႃႈ မီးဝၢင်းၽႅၼ်ထႅင်ႈမႂ်ႇ ပွႆႇၼႃႈတီႈလူင်း ပွႆႇၵူၼ်းမီးတၢင်းႁူႉတၢင်းႁၼ်ၼႆၵေႃႈ လူင်းထတ်းသၢင်လႄႈ လွင်ႈဢၼ်ပဵၼ်တႄႉမီးတႄႉလႄႈ ဝၢၼ်ႈႁဝ်းမိူင်းႁဝ်းမိူၼ်ႁိုဝ် ဝၢၼ်ႈတႆးမိူၼ်ႁိုဝ် ဝၢၼ်ႈလွႆမိူၼ်ႁိုဝ် ဝၢၼ်ႈပဢူဝ်းမိူၼ်ႁိုဝ် ဝၢၼ်ႈၶႄႇလီႇသေႃးမူးသိူဝ်းၶဝ်မိူၼ်ႁိုဝ်ၼႆႉ ႁႂ်ႈလူင်းထတ်းတူၺ်းၶႃႈလႄႈ။ ပေႃးၼႂ်းဝၢၼ်ႈတႆးၼႆႉ သူၸဝ်ႈၵႂႃႇႁႃတူၺ်းၶႃႈလႃႈ ဝၢၼ်ႈလႂ်ၵေႃႈ လိူဝ်မီးၵူၼ်းထဝ်ႈ ၵူၼ်းၶဝ်ႈ ၵူၼ်းၵႄႇ ၵူၼ်းငိူမ်ႇလၵ်းႁႂ်ႈၼၼ်ႉ။ ဢၼ်ၼႆႉ ဢမ်ႇၸႂ်ႈဝႃႈ သႄႉပီႈၼွင်ႉတႆးႁဝ်းဝႃႈ ငိူမ်ႇလၵ်း ပီႈၼွင်ႉတႆးႁဝ်းထွမ်ႇလီလီ ဢၼ်လၵ်း ဢၼ်လႅတ်း ဢၼ်မီးငိုၼ်းမၼ်း ပိူၼ်ႈပၢႆႈၶဝ်ႈဝဵင်း ပိူၼ်ႈပၢႆႈၵႂႃႇမိူင်းၼွၵ်ႈမိူင်း ပဵၼ်ၸိူင်ႉၼႆ။ ပေႃးယူႇမိူင်းတႆးႁဝ်းၵေႃႈ ႁဵတ်းၸဝ်ႈသင်ႇၵေႃႈ လႆႈထၢၵ်ႈပိူၼ်ႈဝႃႈၼႆ ပိူၼ်ႈႁဵတ်း ပေႃးႁဵတ်းၵေႃႈ ပိူၼ်ႈၶၢမ်ႇၵေႃႈ ပိူၼ်ႈၵႂႃႇယူႇမိူင်းမၢၼ်ႈပႅတ်ႈႁႄႉ ၵႂႃႇၶိုၼ်ႈယႂ်ႇမိူင်းပိူၼ်ႈ။ ပေႃးဝႃႈၵူၼ်းမီးငိုၼ်းႁႄႉ ယဝ်ႉၵေႃႈ ၵူၼ်းမီးပိၺ်ႇၺႃႇ ၵူၼ်းလႅတ်းႁႄႉပၢႆႈၼႆ ႁမ်ႉၵိုတ်းၵူၼ်း ပေႃးလႅတ်းပေႃးငိူဝ်ႈယူႇမိူင်းႁဝ်း ႁဝ်းတေႁိုဝ် တႃႇတေပူၵ်းပွင်ဝၢၼ်ႈၼႃးၶိုၼ်ႈယႂ်ႇ တေဢဝ်ၽႂ်မႃးပူၵ်းပွင်မၼ်း ၵူၼ်းလုၵ်ႈဝၢၼ်ႈတႃႇၼႃႉႁဝ်းဝႃႈ ႁဝ်းလူဝ်ႇႁဵတ်းၼၼ်ၼေႃႈ၊ ႁဝ်းလူဝ်ႇႁၵ်ႉၸိူဝ်ႉႁၵ်ႉၶိူဝ်း၊ ႁဝ်းလူဝ်ႇသွၼ်လိၵ်ႈသွၼ်လၢႆးၼႆ မီး။ ၵူၼ်းၶိူဝ်းလႂ်မႃးၵေႃႈၵူဝ်၊ ပိူၼ်ႈလွၵ်ႇဢိတ်းၵေႃႈၵူဝ်၊ ပၢႆႈပႅတ်ႈတီႈလိၼ်။ ပိူၼ်ႈၼိုင်ႈၶႅၼ်းၸူမ်းၼႃႇ မိူဝ်ႈလဵဝ်ၼႆႉ ႁဝ်းပၢႆႈပႅတ်ႈတီႈလိၼ်ၼႆႉ ပိူၼ်ႈၸူမ်းဢိတ်းဢႃႉ။ ယႃႇဝႃႈပိူၼ်ႈဢႃႉ ၶႃႈၵေႃႈတင်းၶႂ်ႈပၢႆႈဢႃႉ။ မၼ်းမီးႁင်းၼႃႇ၊ မီးပိင်ႇၺႃႇ မီးပၢႆးဝူၼ်ႉၵေႃႈ မီးပိင်ႇၺႃႇ မီးပၢႆးဝူၼ်ႉၼေႃႈ သေတႃႉ တေႁဵတ်းႁင်းၶၢႆ မၼ်းၸၢင်ႈၶၢႆတေႃႇၽႂ်။ ဝႃႈၵူၼ်းႁဝ်းဢမ်ႇမီး ယဝ်ႉ ငဝ်းလၢႆးဝၢၼ်ႈမိူင်းႁဝ်းဢမ်ႇလီ။ တိုၵ်းသူၼ်းၽႂ်ၵေႃႈ ပိူၼ်ႈဝႃႈ လူဝ်ႇ တႆးႁဝ်းၼႆႉ လူဝ်ႇႁႃလဵင်ႉတွင်ႉႁႂ်ႈၵုမ်ႇၼႆ။ မီးဢႃႉ တႆးဝူၼ်ႉၵၢၼ်မိူင်း ၵမ်ႈၼမ်။ မိူၼ်ၼင်ႇႁဝ်းၶႃႈထူပ်းၼႃႇ မၼ်းမိူၼ်ၼင်ႇဝႃႈ သႅင်ၶမ်းၼၼ်ႉဝႃႈၼၼ်ႉ မၼ်းၵႃႈၶၼ်မၼ်းယႂ်ႇသေတႃႉၼႆၵေႃႈ ပေႃးမၼ်းၵႂႃႇမီးယူႇတီႈၼႂ်း ပေႃးမၼ်းၵႂႃႇတူၵ်းၼႂ်းမိုဝ်းၵူၼ်း ပေႃးမၼ်းၵႂႃႇတူၵ်းၼႂ်းမိုဝ်း ပေႃႈၵႃႉမႄႈၶၢႆၼႆႉ မၼ်းမီးၵႃႈၶၼ်ၶႃႈ။ မၼ်းမီးၵႃႈၶၼ်ၵေႃႈ ယူႇႁင်းၵွႆးမၼ်းၶႃႈၼႃႇ။ ပေႃးမႃးႁွႆႈမႃးတိုဝ်း မႃးမီးယူႇၼႂ်းသႅင်ၼႂ်းလၢၼ်ႉၼႂ်းမိုဝ်းၵူၼ်းၼႆႉ မၼ်းၸင်ႇမီးၵႃႈၶၼ်။ မၼ်းပဵၼ်ၸိူင်ႉၼႆ။ ဝၼ်းမိူဝ်ႈၼႆႉ တႆးႁဝ်းၶႃႈၼႆႉ ပေႃးယိုဝ်းၵၼ် ပေႃးတိုၵ်းၵၼ် ပေႃးၽၼ်းၵၼ်မႃး မီး ပေႃးႁႅင်းၸႂ်လုၵ်ႈၼွင်ႉတပႄးတူၵ်းၵႂႃႇၼႆ ႁဝ်းမႃးၵဵပ်းသိုၵ်းထႅင်ႈ။ ဝၢၼ်ႈၼွၵ်ႈႁဝ်းၼႆႉ ပၢႆႈႁုမ်ႇႁုမ်ႇႁၼ်ၼႃႇ။ ပိူၼ်ႈၶႂ်ႈႁဵတ်းသိုၵ်း ပိူၼ်ႈမီးႁႅင်းၸႂ်ၼႃႇ။ ပေႃးတေဢဝ်ပေႃႈဢဝ်မႄႈပိူၼ်ႈၵႂႃႇ ဢဝ်ၵႂႃႇဢီႈသင် ဢဝ်ၵႂႃႇၵေႃႈ ၵူၼ်းသိုၵ်းၶွင်တၼ်းလဵင်ႉၶဝ်ႈပိူၼ်ႈၵေႃႈ ဢမ်ႇၸႂ်ႈ ၵႂႃႇယူႇၵႂႃႇၼွၼ်းၵႂႃႇလႆႈ ပေႃးၶၢၼ်ႉလဵင်ႉဢဝ်ၶိုၼ်းပွႆႇမႃး ပေႃးဢမ်ႇပွႆႇမႃး ဢဝ်ၵႂႃႇတၢႆၼႆၵေႃႈ ၽႂ်ဢမ်ႇသုမ်း ႁဝ်းၵေႃႈသုမ်းႁဵတ်းၼႆ။ ပေႃးမႃးတူၺ်းၶိူဝ်းပိူၼ်ႈ မိူၼ်ၼင်ႇပီႈၼွင်ႉလွႆၶဝ် လင်ႁိူၼ်းၵူၼ်းမီး 200-300 ယဝ်ႉၵေႃႈ ၵူၼ်းၵေႃႈၵိုၼ်း လုၵ်ႈဢွၼ်ႇၵေႃႈၼမ် ၵူၼ်းၸၢႆးၵေႃႈၼမ် ပီႈၼွင်ႉပဢူဝ်းၶဝ်ၵေႃႈမိူၼ်ၼၼ်။ ႁဝ်းဢမ်ႇလႆႈဝႃႈ ဢမ်ႇၸႂ်ႈၶိူဝ်းႁဝ်းၼႆႁႃႉ။ တွၼ်ႈႁဝ်း ပေႃးႁဝ်းယူႇၼႂ်းၼႃႈတီႈပိူၼ်ႈ ဢမ်ႇၸႂ်ႈၶိူဝ်းပိူၼ်ႈ ပိူၼ်ႈတင်းဢဝ် ပိူၼ်ႈဢဝ်မူတ်းဢႃႉ။ ပေႃးတွၼ်ႈတႃႇၵၢၼ်မိူင်းဢၼ်ဝႃႈၼႆႉ မၼ်းလူဝ်ႇပဵၼ်ၵူႈၶိူဝ်း။ ပေႃးတႆးႁဝ်းတိုၵ်ႉဝႃႈ ပေႃးပဵၼ်တႆးၼႆ ပေႃးႁဝ်းဢဝ်ပိူၼ်ႈမႃးႁဵတ်းၵေႃႈ ပိူၼ်ႈလူဝ်ႇဢဝ်။ ပေႃးႁဝ်းတိုၵ်ႉဝူၼ်ႉၸိူင်ႉၼၼ်ၼေႃႈ ပေႃးဝႃႈတႆးၵွႆးဢၼ်ၼႆႉ မၼ်းပႆႇပဵၼ်။ ပိူၼ်ႈၼႆႉ ပိူၼ်ႈဝူၼ်ႉႁႃႉလူး။ ပေႃးႁဝ်းၵႂႃႇႁဵတ်းၼႆ မၢၼ်ႈၶဝ်ၵေႃႈဢဝ်ႁဝ်း ႁႅင်းဝႃႉ ႁႅင်းၶၢင် ႁႅင်းယၢင်း မၼ်းၵေႃႈပႃးတႆးမူတ်းဢႃႉ၊ မၼ်းၵေႃႈပႃးၵူႈၵေႃႉၸၢဝ်းၶိူဝ်း။ မၼ်းယူႇတီႈၵူၼ်းလူင်မေႃပူၵ်းပွင်ၼႆ။ ပေႃးႁဝ်းမေႃပူၵ်းပွင်ၼႆ မိူဝ်ႈလဵဝ်ၼႆႉ ဝၢၼ်ႈႁၢမ်းတီႈၼႆႈၼႃႇ၊ ယႃႇဝႃႈဝၢၼ်ႈတေပဵၼ်ဝဵင်းၼႆ မၼ်းၸႂ်ႈလၢႆးၼႃႇ၊ ဝဵင်းဢႃႉပဵၼ်ဝၢၼ်ႈ ဝၢၼ်ႈဢႃႉပဵၼ်မိူင်းႁၢမ်းပႅတ်ႈ။ မၼ်းပဵၼ်ၸိူင်ႉၼႆ ငဝ်းလၢႆးဝၢၼ်ႈမိူင်း ပေႃးႁဝ်းမေႃပူၵ်းပွင် ယဝ်ႉ ပေႃးႁဝ်းၶႃႈဢမ်ႇလူင်းတူၺ်းၼႂ်းၼႃႈတီႈ ဢၼ်ပဵၼ်တႄႉမီးတႄႉ မၼ်းပဵၼ်ၸိူင်ႉႁိုဝ်ၼႆ ႁဝ်းၵေႃႈတူၺ်းဢဝ်ၼႂ်းၸႃႇဢုၵ်ႉႁေ ပိူၼ်ႈႁွင်ႉဝႃႈ ၼႂ်းဝႂ်ႁိူၼ်း ဢိင်ထွင်ႇၸူႉၸယႃးဝႃႈ ၸိူင်ႉၼႆၼႃႇ။ ဢၼ်ၵဝ်ႇၵဝ်ႇ မီးလုၵ်ႈၸၢႆးသၢမ်သီႇၵေႃႉ မၼ်းပူၼ်ႉမႃးလၢႆပီ ဢၼ်ႁဵတ်း မၼ်းၵႂႃႇမိူင်းထႆးဢမ်ႇႁူႉ၊ မၼ်းပေႃးၵႂႃႇတႄႇၼႃႈႁိူၼ်း ႁေႃတေႃႇႁိူၼ်းၼႆ မီးလုၵ်ႈမီးလၢင်းထႅင်ႈၵေႃႈ ႁဝ်းဢမ်ႇႁူႉ။ ဢၼ်ၼႆႉၵေႃႈ မၢင်ပွၵ်ႈမၢင်လႂ် ၶိင်းၵၢင်ႉၶိင်းၵေႇႁဝ်းၵေႃႈ လူဝ်ႇလႆႈမေႃတွင်းပၢၼ်ႇ၊ ဢမ်ႇၸႂ်ႈဝႃႈ မီးၵေႃႈတေဢဝ်ၼႆ၊ မၢင်ၵေႃႉၵေႃႈ မေႃတွင်းပၢၼ်ႇ။ ဢၼ်ၼႆႉၵေႃႈ ယူႇတီႈၵူၼ်းလူင်ႁဝ်းထႅင်ႈၵမ်း။ ၵူၼ်းလူင်ႁဝ်းတႄႉ ၵူၼ်းလူင်ႁဝ်း ဢၼ်ဝႃႈၼၼ်ႉ ပေႃးဝႃႈၵူၼ်းဢသၢင်ႈသိုၵ်းမႃးၼႆ ႁဝ်းၶႃႈၼႆႉ ယၢမ်ႈၺႃးတဵၵ်းတဵင်ၶႃႈၼႃႇ မိူင်းတႆးႁဝ်းၶႃႈၼႆႉ။ ပေႃးဝႃႈမိင်ႉသိုၵ်းမႃးၼႆ ဢမ်ႇႁတ်းတွင်းပၢၼ်ႇၼႃႇ။ ၵိုတ်းထၢင်ႇဝႃႈ ပေႃးပဵၼ်သိုၵ်းၼႆ ဢၢႆႈမိင်ႉတၢႆတိၵ်းတိၵ်းၼႆ မၼ်းပဵၼ်ၼႆဢႃႇ ၵူႈပွၵ်ႈၼႃႇ။ ဝၼ်းမိူဝ်ႈၼႆႉ ႁဝ်းယႃႇပေဝူၼ်ႉမိူၼ်ၼင်ႇၵူႈပွၵ်ႈၼႃႇ။ ဢေႃႈ သူၸဝ်ႈမႃးတူၺ်း မႃးလဵပ်ႈႁဵၼ်းဢဝ်ၵူၺ်းၶႃႈလႄႈ၊ မၼ်းၵိုင်ႇလီဢဝ် ဢမ်ႇလီဢဝ်ၼႆ ဝၢၼ်ႈႁဝ်းဢၢႆႈဝၢၼ်ႈပိူၼ်ႈ ၶိူဝ်းႁဝ်းဢၢႆႈၶိူဝ်းပိူၼ်ႈ ႁဝ်းမႃးတႅၵ်ႈၵၼ်တူၺ်း ပိူဝ်ႈဢဝ်ၵႂႃႇဢဝ်ၵိုတ်းၵူၼ်းထဝ်ႈဝႆႉ တေႁိုဝ်ပူၵ်းပွင်ဝၢၼ်ႈမိူင်း တေႁိုဝ်ပူၵ်းပွင်ၽႅၼ်ႇလိၼ် တေႁိုဝ်လဵင်ႉၵူၼ်း ယႃႇဝႃႈတေလဵင်ႉၵူၼ်းသိုၵ်းဢႃႈ ဢၼ်တီႈတေမႃးယွၼ်းၵိၼ်ဢႃႈ လဵင်ႉတူဝ်လဵင်ႉၸႂ်ၵေႃႈယၢပ်ႇ။ ႁိူၼ်းၼိုင်ႈလင် မီးၵူၼ်းသွင်ၵေႃႉ ၵမ်ႈၼမ် မိူင်းတႆးႁဝ်း ဢၼ်ပဵၼ်လုၵ်ႈလၢင်းၵူၼ်းၼုမ်ႇၼႆႉတႄႉ ဢမ်ႇမီး။ ၼႃးၵေႃႈႁၢမ်း ႁႆႈၵေႃႈႁၢမ်း။ ပေႃးပိူၼ်ႈၶၢမ်ႈမႃး ၶိူဝ်း ၵူၼ်းၶိူဝ်းပိူၼ်ႈၼႆႉ သမ်ႉၼမ်၊ ပေႃးပိူၼ်ႈၶၢမ်ႈမႃး ဢဝ်တီႈလိၼ်တီႈႁၢင်ႈႁဝ်း သမ်ႉမႃးၶႅၼ်ႇ မိူၼ်ၼင်ႇၶႃႈဝႃႈၼႃႇ။ ၵူၼ်းပၢႆႈၽေးၵေႃႈ ယွၼ်ႉပိူဝ်ႈဝႃႈ မၼ်းယူႇလႆႈၵေႃႈ မၼ်းပၢႆႈၽေး။ ပေႃးၶဝ်ၶႂ်ႈယူႇ ႁႂ်ႈယူႇလႄႈ ၼႂ်းဝၢၼ်ႈတႆးႁဝ်းၼႃႇ။ မၢင်ပွၵ်ႈ သမ်ႉမႃးဢီးၵၼ်ယူႇ တၢင်းပုၼ်ႉတၢင်းၼႆႉ တီႈဢမ်ႇမီးၼမ်ႉ တီႈဢမ်ႇမီးၾႆး တီႈဢမ်ႇမီးႁူင်းယႃ။ မၼ်းပဵၼ်ၸိူင်ႉၼႆ။ တီႈလိၼ်ႁဝ်းသမ်ႉၶႅၼ်ႇၼေႃႈ၊ ၼမ်ႉလိၼ်ႁိၼ်ၽႃႁဝ်းသမ်ႉၶႅၼ်ႇၵၼ်ၼေႃႈ။ ယဝ်ႉ ၵမ်းၼႆႉ ပိူၼ်ႈၺႃးတၢင်းတုၵ်ႉၶမႃးၼႆ သမ်ႉပၢႆႈၽေႃႈၽႄႈၽႄႈၵေႃႈ ယွၼ်ႉပိူဝ်ႈၸိူင်ႉၼႆ ႁဝ်းလူဝ်ႇလႆႈပၢႆႈၶဝ်ႈႁႃၵၼ် ၼိုင်ႈၵၢင်ႉ ၼိုင်ႈဢိူင်ႇ ၼိုင်ႈဝၢၼ်ႈ ၼိုင်ႈယွင်း ဢၼ်ဝႃႈၸိူဝ်းၼၼ်ႉ ပေႃးထွမ်ႇတူၺ်းလႆႈ မၼ်းၼမ်ၼႃႇ ၼႂ်းဝၢၼ်ႈၼႂ်းၼႃးႁဝ်းၶႃႈၼႆႉၼႃႇ။ ဢိူင်ႇႁိၼ်ႁႄႈမိူင်းယၢႆးဢိူဝ်ႈၼႆ ဢိူင်ႇပၢင်သၢင်းဢႃႈၼႆ ပေႃးမႃးထွမ်ႇလႆႈၼႂ်းၼႄႁဝ်းၶႃႈၼႆႉ မၼ်းဢၢပ်ႇၼမ်ၼႃႇ ပေႃးမႃးဢၢၼ်ႇဝၢၼ်ႈၼႆႉ ၵူၺ်းၵႃႈ ပေႃးဝႃႈသူၸဝ်ႈ ၶႂ်ႈႁူႉ မၼ်းပဵၼ်ၸိူင်ႉႁိုဝ်တႄႉၼႆ လူင်းတူၺ်းၶႃႈ။ မၢင်ဝၢၼ်ႈမီးပႅတ်ႇလင်ၶႃႈဝႃႈ ႁိူၼ်းၵူၼ်းၶႃႈၼႃႇ။ မၢင်ဝၢၼ်ႈမီးႁႃႈလင် မၢင်ဝၢၼ်ႈမီး 20 30 ဢၼ်လင်ႁိူၼ်းၵူၼ်းတဵမ်ပၢၵ်ႇ ၼႂ်းၵႃႈဝၢၼ်ႈတႆးၼႆႉ ႁႃယၢပ်ႇဢႃႈ။ မၼ်းပဵၼ်ၸိူင်ႉၼႆ။ ဢၼ်ၼၼ်ႉ တေၵႂႃႇႁဵတ်းႁႂ်ႈသင် ႁဵတ်းႁႂ်ႈႁဝ်းမီးၵူၼ်းလူင် ႁဝ်းမီးၸဝ်ႈၼႃႈတီႈယူႇ ႁဵတ်းႁႂ်ႈဝႃႈ ၵႂႃႇယူႇၸူးၵၼ်လႄႈ ၼင်ႇႁိုဝ်တေႁိူဝ်ႈႁိူင်း လၢႆဝၢၼ်ႈႁႂ်ႈမႃးပဵၼ်ဝၢၼ်ႈလဵဝ် ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီ ၸွႆႈၵၼ်လႄႈ လွင်ႈၵိၼ် လွင်ႈလူႇ လွင်ႈတၢၼ်း ယဝ်ႉၵေႃႈ လွင်ႈထမ်း ယဝ်ႉၵေႃႈ လွင်ႈၵၢၼ်သိုၵ်း ယဝ်ႉၵေႃႈ လွင်ႈၵၢၼ်သႃႇသၼႃႇ ယဝ်ႉၵေႃႈ လွင်ႈၵၢၼ်ပၢႆးမၢၵ်ႈမီး ဝႃႈလွင်ႈၵၢၼ်ပၢႆးဝူၼ်ႉ ဝႃႈမၼ်းတေလႆႈၸွႆႈၵၼ်။ ပေႃးလီလီလမ်လမ်ၼႆၵေႃႈ ၵႂႃႇယွၼ်းယူႇဝၢၼ်ႈ ၵႂႃႇယွၼ်းသွၼ်ႉၵၼ်ၼႆ ႁဝ်းၶႃႈသမ်ႉၶႅၼ်ႇၵၼ်။ ပေႃးဝႃႈမၼ်းမီးလွင်ႈမႆႈလွင်ႈယၢပ်ႇၽိုတ်ႇမႃးၼႆ မီးသင်ၵေႃႈယဝ်ႉ ႁဝ်းဢမ်ႇဝူၼ်ႉဝႃႈမၼ်းမီးၵႃႈၶၼ်ၼႆ မဵဝ်းၶၢႆပႅတ်ႈႁေၵႂႃႇ။ ႁဝ်းၶႃႈႁဵတ်းၼႆ ဢၵျၢင်ႉႁဝ်း ယဝ်ႉသင်ၸိူဝ်ႉမီးပၢင်တိုၵ်းပုပ်ႉၼႆ ၸင်ႇၵွႆႈႁႅၼ်းၶူဝ်းပၢႆႈထႅင်ႈ ဢၵျၢင်ႉႁဝ်း ၶႂ်ႈၶီႈၸင်ႇလႆႈႁႃႁူးလွင်ႈ ဢၼ်ပိူၼ်ႈဝႃႈၼၼ်ႉ ၵႆၽေးလူဝ်ႇဝႄႈၽေးဝႃႈ ၸမ်ၽေးယႃႇဝႄႈၽေးၼႆၼႃႇ ပိူၼ်ႈဝႃႈ။ မိူဝ်ႈမၼ်းၵႆၽေး ႁဝ်းမႃးႁၢင်ႈႁႅၼ်း ႁဝ်းၵေႃႈယူႇၼူၵ်ႇယူႇၼႃ ပေႃးမၼ်းၸမ်ၽေးမႃး တေပၢႆႈၽေး မၼ်းဢမ်ႇပူၼ်ႉ။ မၼ်းပဵၼ်ၸိူင်ႉၼႆ ႁဝ်းၵေႃႈမီးၽႂ်တိုၵ်းသူၼ်း ၸၢဝ်းၶိူဝ်းႁဝ်းၼႆႉ မၼ်းလီၸႂ်လဵၵ်ႉ မိူဝ်ႈလဵဝ်ၼႆႉ ပိူၼ်ႈၼႆႉသွၼ်လိၵ်ႈ ႁဝ်းၶႃႈၼႆႉ ဢမ်ႇလႆႈသွၼ်လိၵ်ႈ လွၼ်ႉႁဝ်းၶႃႈ ဝၢၼ်ႈႁဝ်းၶႃႈ မိူင်းႁဝ်းၶႃႈ ၵမ်ႈၼမ်ၼမ် ယႃႇပေဝႃႈလိၵ်ႈပိူၼ်ႈဢႃႈ လိၵ်ႈတႆးႁဝ်းၵေႃႈ ဢမ်ႇလႆႈသွၼ်။ ဢၼ်ၼႆႉ ၼိုင်ႈၵေႃႈ လိၵ်ႈလၢႆးၵေႃႈ တေႁၢႆၼႃႇ ၵမ်းၼႆႉ၊ သွင်ၵေႃႈ ၸၢဝ်းၶိူဝ်းၵေႃႈ တေႁၢႆၼႃႇ၊ သၢမ်ၵေႃႈ ဝၢၼ်ႈၵေႃႈ တေႁၢမ်းၼႃႇ။ မၼ်းပဵၼ်ၸိူင်ႉၼႆဢႃႈ။ ဢူဝ်း မၼ်းပဵၼ်ၵႂႃႇမဵဝ်း ၽႂ်ၽဵဝ်ႈမူၺ်ႉၽႂ် မိူဝ်ႈလဵဝ်ၼႆႉၼႆႉ ႁဝ်းၼင်ႇၵၼ် ၽဵဝ်ႈမူၺ်ႉၵၼ်။ ပိူဝ်ႈႁဝ်းၼင်ႇၵၼ်ၼႆႉ ႁၢႆႉၼႃႇ။ တီႈတႄႉတႄႉ ၶႃႈၵေႃႈ ၵၢၼ်သိုၵ်း ၶႃႈၵေႃႈ ဢမ်ႇၸႂ်ႈသိုၵ်း ဢမ်ႇပေႃးၶႂ်ႈလၢတ်ႈ။ ၵူၺ်းၵႃႈ ႁဝ်းၶႃႈပဵၼ်ၵူၼ်းမိူင်း လူဝ်ႇလႆႈဢုပ်ႇပႃးၵၢၼ်မိူင်း။ ၵၢၼ်မိူင်းၼႆႉ လူဝ်ႇလႆႈဢုပ်ႇပႃးယူႇ။ ပေႃးဝႃႈ ၸွမ်းလႅၼ်လိၼ်ၼၼ်ႉ ပိူဝ်ႈႁဝ်းၶႃႈမီးႁႅင်းသိုၵ်းလီလီ ႁႅင်းသိုၵ်းလီလီ ၵျႃႉၵျႃႉၵႅၼ်ႇၵႅၼ်ႇ ႁဝ်းၶႃႈပူၵ်းပွင်ၼႆႉ ၸွမ်းလႅၼ်လိၼ် ဢဝ်ႁႂ်ႈလႆႈ။ ပေႃးဝႃႈ ပီႈၼွင်ႉတႆးႁဝ်း မီးၼႃႈၵၢၼ်ၼႆ တေပၢႆႈၶဝ်ႈမိူင်းထႆး မႃးႁဵတ်းၵၢၼ်ၼႆ ၸိူဝ်းၼၼ်ႉၸိူဝ်းၼႆႉ ႁႂ်ႈမီးၵၢၼ်ပၼ်ၶႃႈၼႃႈ။ ပေႃးၶဝ်ၶႂ်ႈယူႇၸွမ်းၼႆ ၸၢပ်ႈၼႆၵေႃႈ လွတ်ႈၽေးလီၼႆၵေႃႈ ႁႂ်ႈမၼ်းတေဝၢၼ်ႈမႂ်ႇ ၵျွင်းမႂ်ႇ ႁႂ်ႈပေႃးပဵၼ်ၸၢဝ်းၶိူဝ်းႁဝ်း ႁႂ်ႈပေႃးပဵၼ် ပီႈၼွင်ႉႁဝ်း ႁႂ်ႈမၼ်းပေႃးလွတ်ႈလႅဝ်းသဝ်းၶေႃၶႃႈၼႃႈ။ ဝၼ်းမိူဝ်ႈၼႆႉ ဢၼ်တီႈတႆးႁဝ်း တေၵႂႃႇယူႇၵေႃႈ ပေႃးလွတ်ႈ တၢင်းမႆႈၼႆႉ မၼ်းမီးၶႃႈၼႃႈ လိူဝ်မိူင်းပိူၼ်ႈ။ မိူင်းထႆးတႄႉ ႁဝ်းၶႃႈယူႇမိူင်းထႆးၼႆႉ ပေႃးလၢတ်ႈသိုဝ်ႈသိုဝ်ႈမႃး ၵူဝ်မုၼ်ၶဝ်ႈတႃ ဢၼ်ဝႃႈငၢႆႈၶႃႈၼႃႈ။ မီးငိုၼ်းၵေႃႈၵျေႃႇ ဢမ်ႇမီးငိုၼ်းၵေႃႈၵျေႃႇၶႃႈၼႃႈ။ မိူင်းပိူၼ်ႈၼႆႉၶႃႈၼႃႈ မီးလွင်ႈမႆႈၸႂ်ႁင် မီးလွင်ႈတဵၵ်းတဵင်ႁင်။ ႁဝ်းမီးလုၵ်ႈမီးလၢင်း ႁဝ်းမီးငိုၼ်းၵႂႃႇႁူင်းႁဵၼ်းၼႆ ပိူၼ်ႈမီးႁူင်းႁဵၼ်းၽီထႅင်ႈ ပိူၼ်ႈသွၼ်ၽီထႅင်ႈ။ ၵိူတ်ႇလုၵ်ႈမႃး မီးငိုၼ်း ပိူၼ်ႈၸွႆႈပၼ်ထႅင်ႈ။ ယႂ်ႇမႃး မီးပၢႆးဝူၼ်ႉ ၵေႃႉလႂ်မီးပိၺ်ႇၺႃႇ ပိူၼ်ႈၵေႃႈဢဝ်ႁဵတ်းၵူၼ်းပိူၼ်ႈၼႆႉ ၵဵပ်းၽၵ်းသႂ်ႇသႃႉ ၵဵပ်းၶႃႈသႂ်ႇမိူင်းၵၼ်ဝႃႈၼၼ်။ ၵူၼ်းတႆးႁဝ်း တီႈလႅတ်းလႅတ်း ၶႄႇၶဝ်သိုဝ်ႉဢဝ် ထႆးၶဝ်သိုဝ်ႉဢဝ် ဢၼ်ငိူဝ်ႈဢၼ်ငႃႉ ဢၼ်တိုဝ်ႈဢၼ်တၼ် ဢၼ်ၵႂႃႇၽိတ်းပိူၼ်ႈၵေႃႈ ပိူၼ်ႈဢဝ်တူၵ်းၶွၵ်ႈ။ လၢႆပွၵ်ႈမႃးၵေႃႈ ပိူၼ်ႈႁႅမ်တၢႆပႅတ်ႈ။ ပိူၼ်ႈႁဵတ်းၼႆ ဢၼ်လႂ်လႅတ်း ပိူၼ်ႈၵေႃႈသိုဝ်ႉဢဝ်။ တူၺ်းမိူင်းထႆး ပိူၼ်ႈသိုဝ်ႉဢဝ်ၵူၼ်းတႆးႁဝ်း။ မၼ်းပဵၼ်ၸိူင်ႉၼႆ။ ဢေႃႈ တႆးႁဝ်းၶႃႈၼႆႉ တႃႇတေမေႃယွမ်းၼမ်ႉၸႂ်ၵၼ် တေမေႃပၼ်ႁႅင်းၵၼ် တေသိုဝ်ႉၵၼ်ၼႆ တေႁိုဝ်။ မိူၼ်ၼင်ႇဝႃႈ တႃႇဝႃႈပၢႆႈလႃႈသူ ၼႆၵေႃႈ ပိူဝ်ႈၵိပ်ႈသိုၵ်းမိူဝ်ႈလဵဝ်ၼႆႉၼႃႇ ပၢႆႈလႃႈ တႃႇဝႃႈပၢႆႈလႃႈ တႃႇဝႃႈႁႂ်ႈတႆးႁဝ်းပၢႆႈ ႁႂ်ႈဝၢၼ်ႈႁၢမ်း ဢမ်ႇၸႂ်ႈဝႃႈဢမ်ႇႁႂ်ႈၵဵပ်းၶႃႈ။ ဢမ်ႇၸႂ်ႈဝႃႈဢမ်ႇႁႂ်ႈၵဵပ်း၊ ပိူဝ်ႈဢမ်ႇၵဵပ်းမႂ်းတေႁိုဝ်ၼႆ ဢမ်ႇၸႂ်ႈဝႃႈဢမ်ႇႁႂ်ႈၵဵပ်း။ ႁဝ်းၶႃႈလူဝ်ႇလႆႈႁူႉဝႃႈ ဢၼ်လႂ်မၼ်းတေၶဝ်ႈလွၵ်းႁဝ်း၊ ဢၼ်လႂ်ၵေႃႈမၼ်းၶဝ်ႈလွၵ်းပိူၼ်ႈၼႃႇ။ ႁဝ်းၵဵပ်းသိုၵ်းၵေႃႈၶဝ်ႈလွၵ်းပိူၼ်ႈ၊ ပေႃးမၼ်းပၢႆႈမၼ်းၵေႃႈႁႃပိူၼ်ႈၼႃႇ၊ မၼ်းၶဝ်ႈလွၵ်းပိူၼ်ႈၸိူင်ႉႁိုဝ်ၼႆ ႁဝ်းဢမ်ႇလႆႈၼႃႇ။ တူၺ်းလႄႈ ပိူၼ်ႈမီးလုၵ်ႈၸၢႆးသွင်သၢမ်ၵေႃႉၵေႃႈလီဢႃႈ၊ ဢၼ်လႅတ်းၼႆႉ ပိူၼ်ႈပွႆႇၵႂႃႇၼေႃႈ၊ ပိူၼ်ႈပွႆႇၵႂႃႇဢၼ်ငိူဝ်ႈၼႃႇ၊ ပိူၼ်ႈပွႆႇၵႂႃႇဢၼ်တိုဝ်ႈၼႃႇ၊ မၼ်းပဵၼ်ၸိူင်ႉၼႆၵၼ်ၼႃႇ။ ဢီႈသင်ၵေႃႈ မၼ်းၵေႃႈၶဝ်ႈပိူၼ်ႈၼႃႇ၊ ပိူၼ်ႈလႅတ်းမၼ်းၵႂႃႇမိူင်းထႆးဝႃႈ ၵႂႃႇမိူင်းၶႄႇဝႃႈ မၼ်းပဵၼ်ၸိူင်ႉၼႆ။ ပိူၼ်ႈမေႃၵဵပ်းၼိုင်ႈၶႅၼ်းၼႃႇ ဢၼ်တီႈဝႃႈမႃးတီႉဢဝ် ဢၼ်ဝႃႈၼၼ်ႉ ၶဝ်ပႆႇမႃးတီႉ မိူဝ်ႈလဵဝ်ၼႆႉ တိုၵ်ႉမီးၶၢဝ်ႇၼႃႇ တိုၵ်ႉမီးၶၢဝ်ႇ ပိူၼ်ႈတီႉဝၢၼ်ႈၼၢင်းတူၵ်းၼႆ ဝၢၼ်ႈၼၢင်းဢွၵ်ႇ ဝၢၼ်ႈၼၢင်းႁွင်ႇ ဝၢၼ်ႈၼၢင်းၸၢၼ်း ပိူၼ်ႈတီႉဝၢၼ်ႈၼႆႉ တႃႇ 3 ဝၢၼ်ႈၼႆႉ ပိူၼ်ႈပၢႆႈဢႃႈ ပိူၼ်ႈပၢႆႈဝႆႉတင်း တေႃႇၼင်ႇၶဝ်ၼၼ်ႉ တေႃႇၼင်ႇပွၵ်ႈၼၼ်ႉပွၵ်ႈၼႆႉ မိူင်းႁဝ်းမီး 1 သွၵ်ႇ ဢွၵ်ႇ 1 ဝႃး ပီႈၼွင်ႉၶႃႈ။ မႃးတီႉဢဝ်ၺွပ်းၵႂႃႇဝႃႈ မီးလုၵ်ႈၸၢႆးၵေႃႉလဵဝ်ၵေႃႈ ပေႃးၼုမ်ႇဢႃႈ ဢဝ်ၵႂႃႇဝႃႈၼႆ။ ပေႃးမၼ်းမိူၼ်ၸိူင်ႉၼၼ်မႃး ပိူၼ်ႈသွင်ႇၼႃႇ မီးယၢင်ႇပိူၼ်ႈၵႂႃႇၼႃႇ ပိူၼ်ႈတၼ်းၶၢႆၵေႃႈ ပိူၼ်ႈၸႂ်ႉပီႈၸႂ်ႉၼွင်ႉပိူၼ်ႈၶၢႆၵေႃႈ သူင်ႇပၼ်ႁဵတ်းၼႆ ဢူၼ်းပၼ်ႁဵတ်းၼႆၼႃႇ ပိူၼ်ႈပၢႆႈၼႃႇ။ သင်ၸိူဝ်ႉဝႃႈ ႁဝ်းမေႃပူၵ်းပွင်ဝၢၼ်ႈမိူင်း သိုၵ်းႁဝ်းၶႃႈ မေႃႁၵ်ႉၵူၼ်းမိူင်းၼႆၵေႃႈ မေႃပူၵ်းပွင်ဝၢၼ်ႈမိူင်းၼႆ မေႃဢွၼ်ဝွၼ်းႁႃၵၼ်ၼႆ မၼ်းမႃးလႆႈၵဵပ်း တူၺ်းၶႃႈလႄႈ ပီႈၼွင်ႉဝႃႉၶဝ် ၶႃႈမႃးယွင်ႈဢၢမ်းၵေႃႈ ပိူၼ်ႈ ၸွင်ႇပိူၼ်ႈလႆႈၵဵပ်း ပိူၼ်ႈယူႇၼႂ်းၸၢတ်ႈမိူင်းၶႄႇ ပိူၼ်ႈယူႇၼႂ်းၸၢတ်ႈမိူင်းထႆး ဝႃႉၵဵပ်းသိုၵ်းဝႃႈၼႆၼႆႉ မၼ်းပေႃးမီး ၶွင်ပိူၼ်ႈႁဵတ်းသိုၵ်းၸၢင်ႈႁိူၼ်းဢဝ်ၶႃႈၼႃႇၼေႃႈ မၼ်းလႆႈၵဵပ်း မၼ်းလႆႈၼိင်ႈၵၼ်ၼေႃႈ ၼၼ်ႉၼႃႇ မၼ်းပဵၼ်ၸိူင်ႉၼႆ ဢၼ်ၼၼ်ႉပိူၼ်ႈၶိုၼ်ႈယႂ်ႇ ပိူၼ်ႈမေႃဢဝ်ၶႄႇ ပိူၼ်ႈမေႃဢဝ်မၢၼ်ႈ ပိူၼ်ႈမေႃဢဝ်ၼၼ်ႉမႃးႁဵတ်းပၢႆးမၢၵ်ႈမီးၼႂ်းပိူၼ်ႈၼႆ ပိူၼ်ႈမေႃၵဵပ်းၵိၼ်ၶွၼ်ႇ ဢီႈသင်ၵေႃႈ ပိူၼ်ႈဢဝ်ဢဵၼ်ႁႅင်းဝႆႉၵွၼ်ႇ ၵူၼ်းႁဝ်းၶႃႈၼႆႉ မၼ်းလူဝ်ႇဢဝ်ဢဵၼ်ႁႅင်းဝႆႉၵွၼ်ႇ ဢဝ်ငိုၼ်းၶမ်းဝႆႉၵွၼ်ႇ မၼ်းပဵၼ်ၸိူင်ႉၼႆ ပေႃးၵေႃႉမႃးဢဝ်ၶွၼ်ႇဢီႈဢေႃႈတႄႉတႄႉ ပေႃးၵူၼ်းႁႃၵိၼ်ယူဝ်းယူဝ်းၼႆ ႁႃဝဵၵ်ႈ ႁႃၸဝ်ႉၵိၼ်ၶမ်ႈဢႃႈၼႆ ႁႃၵႃႉႁႃၶၢႆဢႃႈၼႆ ႁႃဝဵၵ်ႈႁႃၵူၼ်ႇၼႃႇ ၸိူင်ႉၼႆ မၼ်းၵေႃႈဢမ်ႇပေႃးၶႂ်ႈၶၢမ်ႇလႆႈၶႃႈ။ ဢမ်ႇပေႃးၶႂ်ႈၶၢမ်ႇလႆႈ။ ယွၼ်ႉပိူဝ်ႈၸိူင်ႉၼၼ် ပေႃးႁဝ်းၶႂ်ႈဝႆႉၸိူဝ်ႉဝႆႉၽၼ်းၼႆ ပေႃးႁဝ်းၶႂ်ႈၸၢဝ်းၶိူဝ်းႁဝ်းၶႃႈၶိုၼ်ႈယႂ်ႇၼႆ ႁဝ်းၶႃႈလူဝ်ႇလႆႈတူၺ်းပၼ် ၵူၼ်းဝၢၼ်ႈၼွၵ်ႈၼႃးပၢင်ႇႁဝ်း ၽွင်ႈ လူဝ်ႇတူၺ်းႁႂ်ႈမၼ်းထိုင်ၼၼ်ႉၶႃႈၼႃႇၼေႃႈ။ ပေႃးႁူႉဝႃႈ ဝၢၼ်ႈၼၼ်ႉဝၢၼ်ႈၼႆႉ ပေႃးႁဝ်းတူၺ်းၼႂ်းၸႃႇလၢင်းၼႆႉ ဝၢၼ်ႈၶဝ်ၼႆႉမီးပၢၵ်ႇ ၼႂ်းၵႃႈဝၢၼ်ႈၶဝ်ၼႆႉမီးပၢၵ်ႇၼႆႉ ၼိုင်ႈဝၢၼ်ႈၼႆႉ ႁႂ်ႈမၼ်းပေႃးလႆႈ 10 ပေႃးလႆႈၵူၼ်းပဵၼ်ႁဵင်ဢႃႈၼႆ ပေႃးႁဝ်းဝူၼ်ႉၸိူင်ႉၼႆ ႁဝ်းတူၺ်းၼႂ်းလိၵ်ႈၵေႃႈ ႁဝ်းဢမ်ႇၵႂႃႇတူၺ်းၼႂ်းႁိူၼ်းၼႂ်းဝၢၼ်ႈ ဢၼ်ၼႂ်းၼႃးဢၼ်ပဵၼ်တႄႉၼႆႉ မၼ်းလႆႈလူး။ ပေႃးၵႂႃႇတူၺ်းတႄႉတႄႉၼႆ ဝၢၼ်ႈမီးပၢၵ်ႇ ၶႃႈလႆႈၶႃႈယုမ်ႇယမ်မၼ်းၼႃႇ ၶႃႈတူၺ်းၸဝ်ႈဝၢၼ်ႈႁိမ်းႁွမ်းႁဝ်း မၢင်ၵေႃႉဝႃႈ ႁိူၼ်းလင်ႁိူၼ်းလင် လုၵ်ႈၸၢႆးလုၵ်ႈယိင်းၵႂႃႇမိူင်းထႆးမူတ်းယဝ်ႉၼႃႇ ၵိုတ်းလူၵ်ႈၵူၼ်းထဝ်ႈၵေႃႉလဵဝ် ပိူၼ်ႈဢူၼ်းမႃးလဵင်ႉၼႆႉၼႃႇ။ ဢၼ်မိူၼ်ၼႆၼႆႉ မီးသၢမ်သီႇႁႃႈလင် ၶႃႈၶႂ်ႈၸဝ်ႈၼႃႈတီႈပိူၼ်ႈမႃးတူၺ်းၼႃႇ။ လင်ႁိူၼ်းၵူၼ်းမီး 20 လင်ႁိူၼ်းၵူၼ်းမီး 40-50 ၼႃႇ ဢၼ်မီးၵူၼ်းယိင်းၵေႃႉလဵဝ်ဢႃႇ ဢၼ်မီးၵူၼ်းထဝ်ႈၵေႃႉလဵဝ်ဢႃႇ သွင်ၵေႃႉၸိူဝ်းၼႆႉ မီးဢိင်ၸဵတ်းပႅတ်ႇၵဝ်ႈလင် မၼ်းပဵၼ်ၸိူင်ႉၼႆဢႃႇ။ တီႈၵႂႃႇဢဝ်ယၢင်ႇၸိူင်ႉၼၼ် လင်ႁိူၼ်းၵူၼ်းၼႆႉ မၼ်းမီး 20-30 ဢၼ်တီႈမီးၵေႃႉသွင်ၵေႃႉၼႆႉ ပဵၼ်ၵူၼ်းထဝ်ႈႁႃႉၼႆ ဢမ်ႇၼၼ် ဢဝ်ပဵၼ်လုၵ်ႈဢွၼ်ႇပိူၼ်ႈ တိုၵ်ႉလဵၵ်ႉဢႆႈၵေႃႈ ပိူၼ်ႈၶႂ်ႈၵႂႃႇၸွမ်းမႃး ပိူၼ်ႈပၼ်မႄႈထဝ်ႈ ပေႃႈထဝ်ႈပိူၼ်ႈလဵင်ႉဝႆႉ ပိူၼ်ႈၼႆႉဢူၼ်းငိုၼ်းမႃးသူင်ႇမႃးပၼ်ဢဝ်ႁဵတ်းၼႆ မၼ်းပဵၼ်ၸိူင်ႉၼၼ်ဝႆႉ။ ယႃႇဝႃႈတေၵႂႃႇၵဵပ်းၶဝ် ယႃႇဝႃႈတေယွၼ်းၵိၼ်ၶဝ်ဢႃႈ ၶဝ်ပႂ်ႉယွၼ်းၵိၼ်လုၵ်ႈလၢၼ်ၼႃႇ ပေႃးလုၵ်ႈလၢၼ်သူင်ႇမႃး ၶၢဝ်းတၢင်းလိူၼ်သွင်လိူၼ် ၶဝ်ၵေႃႈဢိုပ်းဢႃႈ။ မၼ်းပဵၼ်ၸိူင်ႉၼႆ ဢဝ်မႃးယူႇၼႂ်းဝၢၼ်ႈတႃႇၼႃႈႁဝ်းတူၺ်းတႄႉတႄႉ မႃးၸၢင်ႈဢဝ်ႁင်းဝႃႈ ပိူဝ်ႈဢဝ်တီႈတီႈၵေႃႈ မီးၸိူဝ်ႉမီးၽၼ်းဢႃႈ။ ဢၼ်တေ ပေႃးႁဝ်းၶႃႈပွႆႇဝႆႉ ၵူၼ်းၼုမ်ႇ ၵူၼ်းႁဵတ်းၵၢၼ်ၼႆၵေႃႈ ပွင်ႇဝႃႈ တီႈလိၼ် တီႈႁႆႈ တီႈသူၼ်ႁဝ်း ဢိူင်ႇႁဝ်း ယွင်ႈႁဝ်းၼႆႉ ပိူၼ်ႈၸၢင်ႈၶၢၵ်ႈၶႃႈၼႃႇ။ မိူဝ်ႈလဵဝ် ပေႃးဢမ်ႇမီးၵူၼ်းႁဵတ်းၵၢၼ် ပိူၼ်ႈဢႃႈ မိူင်းထႆးၵေႃႈ မီးတႄႉ ၵူၼ်းၶိူဝ်းပိူၼ်ႈၶႃႈၼႃႇ။ ၶိူဝ်းပိူၼ်ႈၵေႃႈ ပဵၼ်ၸၢဝ်းၶိူဝ်းၼႂ်းမိူင်းတႆးႁဝ်းၼေႃႈ။ မိူၼ်ၼင်ႇပီႈၼွင်ႉလွႆၶဝ် ပီႈၼွင်ႉပဢူဝ်းၶဝ် မိူၼ်ၼင်ႇ လီႇသေႃးၶဝ် မုင်းသိူဝ်းၶဝ် ၸိူဝ်းၼႆႉ ၽႄႈၼႃႇလူး ၵမ်းၼႆႉ ပိူၼ်ႈၽႄႈၼႃႇလူး ပိူၼ်ႈၼႆႉ ပိူၼ်ႈၼၼ်ႉၼႃႇ မႃးဢဝ်တီႈလိၼ် ႁဝ်းလႆႈၵိုတ်းၵူၼ်းထဝ်ႈ ၵိုတ်းၵူၼ်းပေႃးလႅတ်းလႆႈ ဢမ်ႇႁတ်းလူး။ ပေႃးၽိတ်းၵၼ်မႃး ပေႃးၶိုၼ်ႈလုမ်းၶိုၼ်ႈၸၢႆးမႃးၼႆ တႆးႁဝ်းၵေႃႈ ဢမ်ႇတွၼ်ႈပေႉပိူၼ်ႈၼႆပေႃး ဢၼ်ၵႂႃႇယူႇၼႂ်းလုမ်းဢႃႈ ဢၼ်ၼႃႇ ယူႇႁဵတ်းၵၢၼ်လုမ်းဢႃႈ ႁဵတ်းၵၢၼ်ဢၸူဝ်းယႃႉ ႁဵတ်းၼႆ ႁဵတ်းၵၢၼ်လူင်ပွင်ၸိုင်ႈဢႃႈ သမ်ႉပဵၼ်ၶိူဝ်းပိူၼ်ႈထႅင်ႈၵမ်းၼမ် ပိူၼ်ႈဢဝ်ၵၼ်ၼႃႇ။ ဢၼ်ပိူၼ်ႈဝႃႈ တႆးၵူဝ်လုမ်း ယၢင်ႇဢေႃႈ မၢၼ်ႈဢမ်ႇၵူဝ်လုမ်း တႆးဢမ်ႇၵူဝ်ယုမ်ႉမႃးႁႃႉ။ ၵႂၢမ်းပိူၼ်ႈႁွင်ႉဝႃႈ မၢၼ်ႈၶဝ် တၢင်ႇမဵဝ်းၶဝ်ၸိူဝ်းၼႆႉ ပေႃးဝႃႈၶိုၼ်ႈလုမ်းၶိုၼ်ႈၸၢႆးၼႆ ၶဝ်တိုၼ်းပေႉႁဝ်းလီလီၼႃႇ။ တႆးႁဝ်းၼႆႉ ဢမ်ႇၵူဝ်ယုမ်ႉ လူဝ်ႇပၢႆႈၶဝ်ႈယုမ်ႉၶဝ်ႈယွမ်လီလီ။ ယႃႇဝႃႈတေပၢႆႈႁႃတၢင်းၵႃး ယႃႇဝႃႈတေပၢႆႈၶဝ်ႈဝဵင်း ပၢႆႈၶဝ်ႈယုမ်ႉၶဝ်ႈယွမ်။ ဢၼ်ၼႆႉ ပေႃးႁဝ်းႁၢင်ႈၵၼ်မႃးလၢတ်ႈၵၼ်ၼႆ ပိူၼ်ႈဝႃႈႁဝ်းပဵၼ်ၵူၼ်းယွင်ႇဢႃႈ။ ၶႃႈလၢတ်ႈသိုဝ်ႈသိုဝ်ႈ ၶႃႈယၢမ်ႈၵႂႃႇလၢတ်ႈၼႄပိူၼ်ႈၼႃႇ ႁဝ်းလူဝ်ႇယူႇၸိူင်ႉၼႆၸိူင်ႉၼႆ ထူးႁၢင်ႈ ႁဝ်းၶႃႈပဵၼ်ၸဝ်ႈၼႃႈတီႈဝႃႈၼၼ် ယူႇယူႇ ႁဝ်းၶႃႈလူဝ်ႇလႆႈ ႁဝ်းလူဝ်ႇလႆႈပူၵ်းပွင်ၵူၼ်းဝၢၼ်ႈၵူၼ်းမိူင်းႁဝ်း။ ၵူၼ်းဝၢၼ်ႈၵူၼ်းမိူင်းႁဝ်းၼႆႉ မၼ်းၵဵဝ်ႇပဵၼ်ဝႃႈ ၽူႈမီးဢႃႇၼႃႇ ဢမ်းၼၢတ်ႈၼႆႉၼႃႇ ဢၼ်တေမႃးလၢတ်ႈၶဝ် ဢၼ်ၶဝ်တေယုမ်ႇ။ ႁဝ်းႁၢင်ႈၵၼ်ၵႂႃႇလၢတ်ႈၵၼ်ၼႆႉ မၼ်းၸႂ်ႈ ၶေႃႈၵႂၢမ်းၼႆႉၸႂ်ႈ ၸိုဝ်ႈၵေႃႈၸိုဝ်ႈ ၸႂ်ႈၵေႃႈၸႂ်ႈ။ ႁဝ်းၶႃႈႁၼ်ဝၢၼ်ႈပိူၼ်ႈမိူင်းပိူၼ်ႈ ႁဝ်းၶႃႈၵႂႃႇႁၼ်မႃး ႁဝ်း ႁဝ်းၶႃႈၵေႃႈႁူႉမႃးၶႃႈလူး ႁဝ်းမႃးလၢတ်ႈၸႂ်။ ၵူၺ်းၵႃႈ ပိူၼ်ႈယုမ်ႇႁဝ်းၼႃႇ ပိူၼ်ႈဝႃႈႁဝ်းလွၼ်ႉၶီႈၵႆႇၼမ်ႉမၢၵ်ႇ မၼ်းလုၵ်ႉၼႂ်းဝၢၼ်ႈၼႂ်းၼႃးႁဝ်းၼႆႉၵႂႃႇႁိုဝ်ၼႆ မၼ်းပဵၼ်ၸိူင်ႉၼႆၶႃႈၼႃႇ။ ႁဝ်းထၢင်ႇလဵၵ်ႉၵၼ်ၼႃႇ။ ယွၼ်ႉဝႃႈ မေႃလၢတ်ႈမေႃႁူၺ်းၼႆၵေႃႈ ဢမ်ႇႁဵတ်းပၼ် ဢမ်ႇပူၵ်းပွင်ပၼ်ၼႆၵေႃႈ ၵဝ်ၵေႃႈယူႇတၢင်းၼၼ်ႉ မႂ်းၵေႃႈယူႇတၢင်းၼႆႉ။ ဝၼ်းမိူဝ်ႈၼႆႉ ပေႃးႁဝ်းၵၼ်ၽိတ်းၵၼ် သမ်ႉၵႂႃႇဢဝ်ပိူၼ်ႈမႃးၸိမ်ၸွမ်းႁေ ၶိုၼ်းမႃးမၢင်ႇၵၼ်ၶိုၼ်းၼႆ ႁဵတ်းၼႆဢႃႈ။ ဢၼ်ၼႆႉ ဢမ်ႇၸႂ်ႈၵူၼ်းသိုၵ်းၵူၼ်းတႆးႁဝ်းၼေႃႈ။ တႆးႁဝ်း ပေႃးၸႂ်ႈမီး ႁဝ်းဝႃႈ ပုင်ႇတႅင်ႇတႆးႁဝ်း ယူႇၸွမ်းမၼ်း သၢမ်ႁိူၼ်းၼႆႉၼႃႇ။ ပေႃးႁိူၼ်းမႅၼ်ႈပိူၼ်ႈ မၼ်းမႅၼ်ႈၼႆၵေႃႈ မၼ်းဢွၵ်ႇၵႂႃႇ၊ ပေႃးမၼ်းဢွၵ်ႇၵႂႃႇႁႃႉၼႆၵေႃႈ မၼ်းၵႂႃႇပူးပိူၼ်ႈမႃး တႃႇတေၶိုၼ်းမႃး ၽိတ်းၶိုၼ်းသွင်ႁိူၼ်းၼႆၼႃႇ။ မၼ်းပဵၼ်ၸိူင်ႉၼႆ။ ၵၢၼ်ၽွမ်ႉႁူမ်ႈၵေႃႈ ဢမ်ႇပေႃးၶႂ်ႈမီး ဝၢၼ်ႈႁဝ်းမိူင်းႁဝ်းၼႆႉၶႃႈၼႃႇ။ ၵၢၼ်ၽွမ်ႉႁူမ်ႈၵေႃႈ ဢမ်ႇပေႃးၶႂ်ႈမီး၊ ၵၢၼ်ႁူၺ်းသူၼ်းတုမ်ၵေႃႈ ဢမ်ႇမီး။ ဝၼ်းမိူဝ်ႈၼႆႉ တီႈႁဝ်းၼႆႉ တူၺ်းၶႃႈလႄႈ ပီႈၼွင်ႉၶဝ်မႃးတူၺ်းၶႃႈလႄႈ။ ဢသူဝ်းယႃႉၶဝ် ပူၵ်းတင်ႈမႃး တေမိူဝ်းတင်ႈပၼ်ႁူင်းႁဵၼ်း တေႃႇထိုင် 9 တၼ်း 10 တၼ်းၼႆႉ ၼႂ်းၼင်လိၼ်ႁဝ်းၼႆႉ ၼႂ်းၼင်လိၼ်တႆး တႆးမႃး မၼ်းပဵၼ်မၢၼ်ႈ ဢမ်ႇၶႂ်ႈမေႃတင်ႈ။ မိူဝ်ႈလဵဝ် မိူဝ်းတင်ႈပၼ်ၼႂ်းၼင်လိၼ်ပီႈၼွင်ႉလွႆ၊ ပေႃးမိူဝ်းတင်ႈပၼ်ၼႆၵေႃႈ ပိူၼ်ႈၵေႃႈမီးလွင်ႈဢၼ်ၸွႆႈဢၼ်လိူဝ်မႃးႁေ ယဝ်ႉၵေႃႈ ပိူၼ်ႈမီးသုၼ်ႇလႆႈသုၼ်ႇပဵၼ် ႁႂ်ႈဢဝ်ၸၢဝ်းၶိူဝ်းဢွၼ်ႇ ၸၢဝ်းၶိူဝ်းဢၼ်ပိူၼ်ႈ ဢၼ်ႁဝ်းမႅၼ်ႈၵၼ်ၼၼ်ႉၼႃႇ မိူၼ်ၼင်ႇပီႈၼွင်ႉတႆး ပီႈၼွင်ႉလွႆ ဢမ်ႇယၢမ်ႈမႅၼ်ႈၵၼ်ၼၼ်ႉၵေႃႈ မၢၼ်ႈၵေႃႈမိူဝ်းပူၵ်းတင်ႈဝႆႉၼၼ်ႉၼႃႇ ႁူင်းႁဵၼ်း 8 တၼ်း 9 တၼ်း 10 တၼ်း။ တႆးၵေႃႈ ပေႃးဝႃႈၶႂ်ႈၵႂႃႇယူႇမိူင်းမၢၼ်ႈ ၶႂ်ႈၶိုၼ်ႈတၵ်ႉၵတူဝ်ႇ ၶႂ်ႈတီႈလႂ်ၵေႃႈ လူဝ်ႇမႃးယူႇႁူင်းႁဵၼ်းတီႈပီႈၼွင်ႉလွႆၼႆႉ လူဝ်ႇလႆႈယူႇ။ ပေႃးဢမ်ႇပႆႇၽၢၼ်ႇတီႈၼႆႈ ဢမ်ႇပႆႇၸၢင်ႈယူႇတၢင်ႇတီႈတီႈလႂ် ႁဵတ်းၼႆ။ ယဝ်ႉၵမ်းၼႆႉ ပေႃးဝႃႈၶိုၼ်ႈၸၼ်ႉၶိုၼ်ႈယၢင်ႇ ပေႃးဝႃႈ ဢဝ်သူင်ႇပၼ်ၼႃႇ သူင်ႇဢဝ်ပိူၼ်ႈ သူင်ႇတီႈလဵဝ် တႆးပိူၼ်ႈသူင်ႇတီႈ လွႆပိူၼ်ႈသူင်ႇတီႈ ပဢူဝ်းပိူၼ်ႈသူင်ႇတီႈ သူင်ႇဢဝ်တီႈၼၼ်ႈ။ ပေႃးႁဵၼ်းၶဝ်ႈၸၼ်ႉမႃး မႃးယိပ်းဢႃႈ မႃးယိပ်းၽၢႆႇတႅၵ်ႈတီႈလိၼ် ၽၢႆႇဢုပ်ႉပိူင်ႇ ၽၢႆႇမေႃယႃ ပိူၼ်ႈဢဝ်လူင်းမႃးႁဵတ်းၼႆ ဢီႈသင်ႁဝ်းဢမ်ႇတၼ်းပိူၼ်ႈဢႃႈ။ ယွၼ်ႉပိူဝ်ႈပိူၼ်ႈၶႂ်ႈႁႂ်ႈႁဝ်းႁၢႆ ယွၼ်ႉပိူဝ်ႈပိူၼ်ႈၶႂ်ႈႁႂ်ႈႁဝ်းၵၼ်ၽိတ်းၵၼ်။ လင်ႁိူၼ်းၵူၼ်းၸပ်းၵၼ်ၵေႃႈ ႁဝ်းဢမ်ႇၸႂ်ႈၶိူဝ်းလဵဝ်ၼႃႇ ပိူၼ်ႈမႃးယႅၵ်ႈၵၼ်ထႅင်ႈ တႅပ်းတႅပ်းတတ်းတတ်း ၵဝ်ႁဵတ်းတၢင်း မႂ်းႁဵတ်းတၢင်း ၵဝ်သေႃႇတၢင်း မႂ်းသေႃႇတၢင်း။ ယဝ်ႉ ၵမ်းၼႆႉ ၵၢၼ် 1 ပီ 2 ပီ ၼိုင်ႈပွၵ်ႈမႃး ၵၢၼ်သိုၵ်းႁဝ်းမႃးႁဵတ်းၼႆ။ ဢူဝ်း ဢၼ်ၼႆႉ ၶိူဝ်းႁဝ်းမူၺ်ႉမီး မီးႁႃႉ တီႈဝႃႈမူၺ်ႉၼႆႉ ၸင်ႇဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ပၢႆးမိူင်းၵေႃႈမီးဢႃႈ။ ၼႂ်းမိူင်းႁဝ်း ယူႇယူႇၵေႃႈ ပေႃးတေၵဵပ်းသိုၵ်းႁႃႉ ဢမ်ႇၼၼ်ၵေႃႈ ၼင်ႇႁိုဝ်ၵူၼ်းမိူင်းတႆးႁဝ်းၶႃႈ တေမီးၼမ်ႉၸႂ် ၶႂ်ႈလုၵ်ႉၽိုၼ်ႉဢႃႈ ပၢႆးမိူင်းၵေႃႈမီးဢႃႈ။ မၼ်းမီးၾဵတ်ႉပုၵ်ႉဢႃႈ မၼ်းမီးဢိၼ်ႇထႃႇၼႅတ်ႉဢႃႈ ပိူၼ်ႈတူၺ်းဢႃႈ ၼႂ်းၶၢဝ်ႇ မိူဝ်ႈလဵဝ် ႁႅင်းၸႂ်တူၵ်း ၽႂ်ၵေႃႈ ၵမ်းတႆးၵေႃႉၵႂႃႇတၢႆၼႂ်းပုၼ်ႉဝႃႈ လပ်းတႃဢဝ်ၼွၼ်းၵေႃႈ ၼွၼ်းၽၼ်ႁၼ်ဝႃႈ ပၢႆႈ ၽႂ်ၵေႃႈပၢႆႈ။ ပေႃးပၢႆႈမႃး ဢဝ်လူး ပေႃးပၢႆႈမႃး ၵူဝ်ပိူၼ်ႈၶိုၼ်းမႃးၺွပ်း ပေႃႈၺွပ်းမေး သမ်ႉၶိုၼ်းမႃးၸူဝ်း ပေႃႈမႄႈၶဝ်ပၢႆႈထႅင်ႈ။ မၼ်းပဵၼ်ၸိူင်ႉၼႆ။ မၢင်ၵေႃႉၵေႃႈ ၶွင်မိူဝ်ႈလဵဝ်ၼႆႉ သိုၵ်းၵေႃႈလႆႈလၢတ်ႈၽူင်း ပေႃႈမႄႈပၢႆႈဝႆႉထႃႈလႃႈ။ ပေႃးပေႃႈမႄႈပၢႆႈယဝ်ႉ ထိုင်တီႈလႂ်တီႈလႂ် ထူဝ်းမႃးႁႃၶႃႈလႄႈ ထူဝ်းမႃးႁႃလုၵ်ႈၵၼ်ၼႆ။ ပေႃးပေႃႈမႄႈၶဝ်ပၢႆႈယဝ်ႉၼႆၵေႃႈ ၽႅဝ်မိူင်းထႆးဢႃႈ ၽႅဝ်မိူင်းၶႄႇဢႃႈ ၽႅဝ်တႃႈၶီႈလဵၵ်းဢႃႈ ၵဵင်းတုင်ဢႃႈၼႆ ၽႅဝ်ၼႂ်းဝဵင်းယႂ်ႇဝဵင်းလူင်ႁႃႉၼႆ ၵဝ်ပၢႆႈယဝ်ႉဝႃႈၼႆ။ ၵမ်းၼၼ်ႉ ပေႃးဝႃႈမၼ်းမီးၶၢဝ်းယၢမ်းမိူဝ်ႈလႂ်ၵေႃႈ ၵူၼ်းသိုၵ်းၼႆႉ မၼ်းတိုၼ်းမီးၶၢဝ်းယၢမ်းဢႃႈ ၽႂ်ဢမ်ႇၸွမ်းတူၺ်းၵၼ် ၽႂ်ဢမ်ႇၸွမ်းၵူၼ်ႈၵၼ်လႆႈတႃႇသေႇ။ ၵမ်းၼႆႉ လုၵ်ႈၵေႃႈပၢႆႈႁဵတ်းၼႆ။ ၼႂ်းဝၢၼ်ႈၼႂ်းမိူင်းႁဝ်းတႄႉ ပိူၼ်ႈၼမ်မေႃႁဵတ်းၼႃႇ၊ ပိူၼ်ႈဝႃႈတေႁဵတ်းတၢင်း ႁဵတ်းၶေႃႈလီၼႆ ပိူၼ်ႈဢဝ်မိူဝ်း ပိူၼ်ႈၵေႃႈမိူဝ်းပွႆႇႁဵတ်းၼႆ။ ပိူၼ်ႈၵေႃႈမိူဝ်းပွႆႇၶိူဝ်းပိူၼ်ႈၽႄႈ ပိူၼ်ႈႁူႉဝႃႈၶိူဝ်းႁဝ်းပၢႆႈယဝ်ႉၼႃႇ။ မိူဝ်ႈလဵဝ်ၼႆႉ ပေႃးႁဝ်းၶႂ်ႈၵမ်ႉထႅမ်မၼ်း ၶႂ်ႈၸွႆႈၵၼ်ၼႆ မၼ်းမိူၼ်ၸိူင်ႉဝႃႈၼႃႇ ႁဝ်းလူဝ်ႇၸွႆႈၵၼ်ဝႃႈ ၵူၼ်းယူႇမိူင်းႁဝ်းၼၼ်ႉ ႁဝ်းတေႁဵတ်းသင်ပၼ်ၶဝ် ၼင်ႇႁိုဝ်ၶဝ်တေဢမ်ႇမႃးမိူင်းထႆး။ ၼင်ႇႁိုဝ်တေဢမ်ႇမႃးမိူင်းထႆး ၼင်ႇႁိုဝ်တေဢမ်ႇၵႂႃႇမိူင်းၶႄႇ ၼင်ႇႁိုဝ်တေဢမ်ႇပၢႆႈၼႆ ႁဝ်းၶႃႈတေႁဵတ်းပၢႆးမၢၵ်ႈမီးဢီႈသင်ပၼ်ၵၼ် ႁဝ်းၶႃႈတေႁပ်ႉသိုဝ်ႉဢီႈသင် လူဝ်ႇလႆႈမီးၸိူင်ႉၼၼ်ၼႃႇ။ မိူဝ်ႈလဵဝ်ၼႆႉ ၶႃႈမႃးဝူၼ်ႉတူၺ်း ၶႃႈမႃးတူၺ်းၼႆႉ ၸူဝ်ႈၶႃႈမႃးယူႇၼႆႉ 2 ပီၼႆႉ ၶႃႈမႃးယူႇမိူင်းတႆးၼႆႉ ၶၢဝ်းတၢင်း 2 ပီ ၶၢဝ်းတၢင်း 2 ပီၼႆႉ ၶႃႈမႃးတူၺ်း ယႃႇဝႃႈ ၶဝ်ဝူၼ်ႉဝႃႈ ပေႃးဢမ်ႇပဵၼ်ယေႃးၵႃႇလႄႈ ငဝ်းလၢႆး ဝၢၼ်ႈၵေႃႈတေၸုတုမ်ၵၼ် ဝၢၼ်ႈၵေႃႈတေပဵၼ်ဝဵင်း ဝဵင်းဢွၼ်ႇၵေႃႈတေပဵၼ်ဝဵင်းလူင် ၶဝ်ဝူၼ်ႉဝႃႈၼႆ မၼ်းဢမ်ႇၸႂ်ႈၼႃႇ။ ဝဵင်းၶႂ်ႈယဵၼ်းပဵၼ်ဝၢၼ်ႈ ဝၢၼ်ႈၼၼ်ႉၶႂ်ႈယဵၼ်းပဵၼ် ဝၢၼ်ႈလူင်ၶႂ်ႈယဵၼ်းပဵၼ်ဝၢၼ်ႈဢွၼ်ႇ ဝၢၼ်ႈဢွၼ်ႇၼၼ်ႉၶႂ်ႈယဵၼ်းပဵၼ်ဝၢၼ်ႈႁၢမ်း ႁဵတ်းၼႆၵႂႃႇလီလီၼႃႇ။ မၼ်းယုပ်ႈယွမ်းၶႃႈၼႃႇ မႄႈၼႆႉ ဢေႃႈ မၼ်းယုပ်ႈယွမ်း မၼ်းယုပ်ႈယွမ်း။ ယဝ်ႉ ၵမ်းၼႆႉ မႃးမီးပၢင်တိုၵ်းႁေၼႆၵေႃႈ ၵူၼ်းပၢႆႈၽေးၵေႃႈၼမ်ႁေ ယဝ်ႉ ၵမ်းၼႆႉ ၵူၼ်းသိုၵ်းႁဝ်းၶႃႈၵေႃႈမႃး တေမီးၵၢၼ်ၵဵပ်းသိုၵ်းၶိုၼ်းၼႆ။ ပေႃးၵဵပ်း ပွတ်းၸၢၼ်းၵေႃႈ ၼႃႈတီႈပွတ်းၸၢၼ်းၵေႃႈ ၵဵပ်းပွတ်းၸၢၼ်းမူတ်း၊ ၼႃႈတီႈပွတ်းႁွင်ႇၵေႃႈ ၵဵပ်းပွတ်းႁွင်ႇမူတ်း။ မၼ်းပဵၼ်ၸိူင်ႉၼႆ။ ဝၼ်းမိူဝ်ႈၼႆႉၵေႃႈ ဢၼ်လႂ်လီၵေႃႈ ယူႇတီႈၵူၼ်းလူင်ႁဝ်းၶႃႈ ၵေႃႉသွင်ၵေႃႉၶႃႈၼေႃႈ၊ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ႁဵတ်းႁႂ်ႈၸိူဝ်ႉၶိူဝ်းႁဝ်းၶႃႈ ယၢပ်ႇတင်းၸိူဝ်ႉတင်းၶိူဝ်းၼႆႉ ဢၼ်ၼၼ်ႉတႄႉ မၼ်းၵေႃႈယူႇတီႈပၢႆးဝူၼ်ႉသူၸဝ်ႈ။ ႁဵတ်းႁႂ်ႈမိူင်းတႆးႁဝ်းၶႃႈ ၵတ်းယဵၼ်ၼႆၵေႃႈ ႁဵတ်းႁႂ်ႈသင်ႇၶႃႇရႁၢၼ်းႁဝ်း ပေႃးႁဵတ်းႁႂ်ႈသႃႇသၼႃႇႁဝ်း ႁမ်ႉပေႃးၵီႇၼၢပ်ႈႁၢၼ်ႉၸႂ်ၼႆၵေႃႈ ပဵၼ်သူၸဝ်ႈသွင်သၢမ်ၵေႃႉၼၼ်ႉၼႃႇ။ သူၸဝ်ႈသွင်သၢမ်ၵေႃႉၼၼ်ႉ လႅၵ်ႈလၢႆႈႁႂ်ႈၼမ်ႉပဵၼ်ၾႆးၵေႃႈ ပဵၼ်သူၸဝ်ႈ၊ လႅၵ်ႈလၢႆႈႁႂ်ႈၾႆးပဵၼ်ၼမ်ႉၵေႃႈ ပဵၼ်သူၸဝ်ႈ။ ၵူၼ်းမိူင်းဢမ်ႇႁူႉ သင်ႇၶႃႇဢမ်ႇႁူႉ ႁူႉ ပိူၼ်ႈလၢတ်ႈဢမ်ႇလႆႈ။ မၼ်းယွၼ်ႉသင်ဢႃႈ ယွၼ်ႉတေႃးသၼႃႇ။ တီႈတႄႉ ၽႂ်ၵေႃႈ ဢသၢၵ်ႈဢမ်ႇထိုင်ပၢၵ်ႇ ဢမ်ႇၶဵင်ႇၵမ်ႇၽႃႇ ဢဝ်တေႃးသမႃးၼႃႇ။ ဢလူဝ်း ၶဝ်ယူႇဝႃႈ တေပူၼ်ႉၼေႃႈ ၵႃႈပၢၼ်တႆးတေႃႇတႆး တိုၵ်းၵၼ်။ ၶဝ်ဝူၼ်ႉဝႃႈ သိုၵ်းႁဝ်းၶႃႈ ပွတ်းႁွင်ႇၵေႃႈ မီးႁူဝ်ႁဵင်၊ ပွတ်းၸၢၼ်းၵေႃႈ မီးႁူဝ်ႁဵင်။ ယဝ်ႉ ၵမ်းၼႆႉ ၵမ်းလႂ်ၵေႃႈ ပဵၼ်ႁဝ်း။ ပွတ်းႁွင်ႇၵေႃႈ တေဢဝ်ပုၼ်ႈၽွၼ်း တႃႇႁႂ်ႈပီႈၼွင်ႉတႆး မိူင်းတႆးပွတ်းႁွင်ႇ ပေႃးတေလႆႈၵတ်းယဵၼ်၊ ပွတ်းၸၢၼ်းဢဝ် ႁႂ်ႈပေႃးလႆႈၵတ်းယဵၼ်။ ယဝ်ႉ ႁဝ်းလူဝ်ႇ ႁဝ်းယူႇပႂ်ႉတူၺ်းဝႃႈ ၵူၼ်းတၢင်ႇၶိူဝ်း ႁဝ်းပႂ်ႉတူၺ်းဝႃႈ လူင်ပွင်ၸိုင်ႈၶဝ်ၼင်ႇ တေႃႇလူင်ပွင်ၸိုင်ႈၶဝ် မၢင်ႇဢၼ်ႁႄႉ ၵျႃႉဢၢႆႈၵမ်းၼႆႉ မႅၼ်ႈငဝ်းလၢႆး ႁဝ်းၶႃႈတိုၵ်ႉတူၵ်းလွၵ်းပိူၼ်ႈယူႇ။ ဝၼ်းမိူဝ်ႈၼႆႉ ႁဝ်းၶႃႈတိုၵ်ႉတူၵ်းလွၵ်းပိူၼ်ႈယူႇ မႅၼ်ႈၼႆ။ ဢူဝ်ႈ ၵူၼ်းႁၵ်ႉၵၼ်ၸိူဝ်ႉၸၢတ်ႈၵေႃႈ ဢမ်ႇၸၢင်ႈႁႂ်ႈႁၵ်ႉဢႃႈ။ ၵူၼ်းမီးၼမ်ႉၸႂ် ၶႂ်ႈၸွႆႈၸိူဝ်ႉၸၢတ်ႈၵေႃႈ ႁမ်ႉပေႃးၸၢင်ႈဢႃႈ ဢမ်ႇၸၢင်ႈၶႂ်ႈၸွႆႈဢႃႈ။ မၼ်းပဵၼ်ၸိူင်ႉၼႆၶႃႈၼႃႇ ဝၼ်းမိူဝ်ႈၼႆႉ။ ဝၼ်းမိူဝ်ႈၼႆႉ မၼ်းပဵၼ်ၸိူင်ႉၼႆ။ ပီႈၼွင်ႉႁဝ်း ၸႂ်ႉထွတ်ႇမၢၼ်ႇတႃၼေႃႈ။ မိူဝ်ႈၵႆႈၵၢင်ဝၼ်းထွင်ႇ မိူၼ်ၸိူင်ႉၼႆၶႃႈ ပီႈၼွင်ႉႁဝ်း ဝၼ်းမိူဝ်ႈၼႆႉ။ ဢၼ်ၼႆႉ ဢမ်ႇလႆႈၼႄးၽႂ်ၶႃႈ၊ ၼႄးၵၢမ်ႇသတႃႇ။ ဢၼ်ၼႆႉ ၼႄးၵၢမ်ႇသတႃႇ ႁဝ်းၶႃႈပဵၼ်တႆး၊ ႁဝ်းၶႃႈပဵၼ်ၸၢဝ်းၶိူဝ်းတႆး။ ဝၼ်းမိူဝ်ႈၼႆႉ ၶႃႈပဵၼ်တႆးၵေႃႈ ယွၼ်ႉပိူဝ်ႈၶႃႈလႆႈၵိူတ်ႇမႃးၼႃႇ၊ ပေႃးၶႃႈဢမ်ႇပႆႇတၢႆၵေႃႈ ၵႂႃႇတေပဵၼ်ၶီႇပဵၼ်ၵလႃးတၢင်းၼႃႈၼႆႉ ၶႃႈၵေႃႈဢမ်ႇၸၢင်ႈႁႂ်ႈႁၵ်းလင်၊ ၶႃႈၸွႆႈလႆႈၸိူင်ႉႁိုဝ်ၵေႃႈ ၶႃႈၸွႆႈ ၸႃႉၶႃႈ။ ႁဝ်းၶႃႈၸွႆႈလၢတ်ႈလႆႈၵေႃႈၸွႆႈလၢတ်ႈ၊ ၸွႆႈတိုၵ်းသူၼ်းလႆႈၵေႃႈတိုၵ်းသူၼ်းလႆႈ။ မိူၼ်ၼင်ႇပၢၼ်ၽြႃးပဵၼ်ၸဝ်ႈၶႃႈၼႃႇ၊ ပဵၼ်သတ်းၵေႃႈလႆႈၸွႆႈသတ်းၶႃႈၼႃႇ၊ ႁၵ်ႉၼႂ်းၸၢဝ်းၶိူဝ်းပဵၼ်သတ်းၶႃႈၼႃႇ၊ မိူၼ်ၼင်ႇဝႃႈ ထၢပ်ႈထႅမ်ပႃႇရမီႇဢၼ်ၼိုင်ႈ။ ဝၼ်းမိူဝ်ႈၼႆႉ ႁဝ်းႁူႉဝႃႈ တႆးႁဝ်းမိူၼ်ၼၼ်မိူၼ်ၼႆ ဢၼ်ၼႆႉၵေႃႈ ဢမ်ႇၸၢင်ႈႁိုဝ်၊ မၼ်းၵိူတ်ႇမႃးပဵၼ်တႆးဢႃႈ၊ ၵႃႈတေလႆႈၶၢမ်ႇၸွမ်းၵၼ်ၶႃႈၼႃႇ။ တေလႆႈၶၢမ်ႇၸွမ်းၵၼ်ၶႃႈ ပီႈၼွင်ႉၶႃႈ။ ႁဝ်းဝႃႈၼႆ ႁဝ်းတေၼႄးသင်မိူဝ်ႈလဵဝ်ၼႆႉ၊ ႁဝ်းတေၼႄးပၢႆးဝူၼ်ႉႁဝ်းႁႃႉ၊ ႁဝ်းတေၼႄးပိင်ႇၺႃႇႁဝ်းႁႃႉ။ ႁဝ်းဝႃႈ ဢွၼ်တၢင်းၼႆႉ ၶဝ်ဝူၼ်ႉဝႃႈ မိူၼ်ၼင်ႇ တပ်ႉသိုၵ်းပွတ်းၸၢၼ်းႁဝ်းၶႃႈ မိူၼ်ၼင်ႇၶူဝ်းလၢႆးၵေႃႈဝႃႈ ၵပ်းသိုပ်ႇလႆႈၼွၵ်ႈမိူင်း ၵပ်းသိုပ်ႇလႆႈၼွၵ်ႈမိူင်းၵေႃႈ ၵပ်းသိုပ်ႇလႆႈၼွၵ်ႈမိူင်း မိူၼ်ၼင်ႇမိူင်းဢမေႇရိၵၢၼ်ႇ မိူင်းၼေႃႇဝေး မိူင်းသဝိတ်ႉသလႅၼ်း ႁဝ်းယူႇဝႃႈမိူင်းဢင်းၵိတ်ႉ ႁဝ်းယူႇဝႃႈၵျႃႉယဝ်ႉၶိုၵ်ႉယဝ်ႉ တွၼ်ႈတႃႇၼွၵ်ႈမိူင်းဢေႃႈ ၼွၵ်ႈၵမ်ႇၽႃႇ ပိူၼ်ႈႁူႉၸၵ်းႁဝ်းယဝ်ႉ။ တပ်ႉသိုၵ်းပွတ်းႁွင်ႇႁဝ်းၶႃႈ မိူၼ်ၼင်ႇၶူဝ်းၶဵဝ်ၶႃႈၵေႃႈ ႁဝ်းၵေႃႈဝူၼ်ႉဝႃႈ ႁူၺ်းလႆႈၵူႈၸၢဝ်းၶိူဝ်း ဢၼ်ယူႇၼႂ်းမိူင်းတႆးၼႆႉ ႁိုဝ်လႄႈႁူၺ်းလႆႈၼႆ ၶွင်ၶဝ် ဢမ်ႇတိုၵ်းၽႂ် ဢမ်ႇယိုဝ်းၽႂ်ၶႃႈလူး။ မိူၼ်ၼင်ႇပီႈၼွင်ႉဝႃႉၶဝ် ၶၢင်ၶဝ် လွႆၶဝ် ယၢင်းၶဝ် ၵူဝ်းၵၢင်ႉၶဝ် ၶဝ်ႁူၺ်းလႆႈမူတ်းဢႃႈၼႃႇ။ မိူၼ်ၼင်ႇပီႈၼွင်ႉၶူဝ်းၶဵဝ်ၵေႃႈ ႁူၺ်းလႆႈသိုၵ်းၼႂ်းမိူင်းဢႃႈ။ မိူၼ်ၼင်ႇ RCSS ၵေႃႈ ၵပ်းသိုပ်ႇလႆႈၼွၵ်ႈမိူင်းဢႃႈ။ ႁဝ်းၵူၼ်းမိူင်းဢႆႈ တိုၵ်ႉဝႃႈမီးႁႅင်းၸႂ် သင်ႇၶႃႇရႁၢၼ်း မီးႁႅင်းၸႂ်ဝႃႈ ဢမ်ႇလႆႈၵေႃႈ ႁဝ်းဢမ်ႇတုၵ်ႉၶ ဝူၼ်ႉဝႃႈၼႆ ဝၼ်းမိူဝ်ႈၼႆႉ သင်ႇၶႃႇၶဝ် တီႈမီးပၢႆးဝူၼ်ႉ မေႃသွၼ်ၶဝ် တီႈမီးပၢႆးဝူၼ်ႉ ပိူၼ်ႈၵေႃႈႁၼ်ထိုင်မိူၼ်ႁဝ်းၼႆႉ ၵူၺ်းၵႃႈပိူၼ်ႈဢွၵ်ႇၶၢဝ်ႇပႅပ်ႉပႅပ်ႉပႅပ်ႉမိူၼ်ႁဝ်း။ ၵူၺ်းၵႃႈ ႁဝ်းၼႆႉ ဢမ်ႇလိူဝ်ၼႂ်းၼမ်ႉၸႂ်ႁၵ်ႉၶိူဝ်းၵေႃႈ ဢမ်ႇၸၢင်ႈႁိုဝ်လႄႈ ဢွၵ်ႇၶၢဝ်ႇမႃးပၼ်ႁႅင်းႁႂ်ႈၼႆ ၸႂ်ၵေႃႈဢဝ် မဝ်ၵေႃႈပႅတ်ႈၶႃႈၼႃႇၼေႃႈ။ ဝၼ်းမိူဝ်ႈၼႆႉ ဢဝ်ႁႅင်းၸႂ် ၵူၼ်းမီးပၢႆးဝူၼ်ႉ ၵူၼ်းမီးပိင်ႇၺႃႇ ၵူၼ်းမီးပႃႇရမီႇ တူၵ်းမူတ်းၶႃႈၼႃႇ။ လိူဝ်ၸဝ်ႈပေႃႈသိၼ်ထမ်းၼၼ်ႉ ၵျိူၵ်ႈၶႃႈၼႃႇ။ မိူဝ်ႈမၼ်းၸဝ်ႈတေၶဝ်ႈထမ်ႈ မၼ်းၵေႃႈလၢတ်ႈဝႆႉၶႃႈၼႃႇ။ ၵမ်းၼႆႉ ထိုင်မႃး 3 ပီ မၼ်းၸဝ်ႈပေႃးတေဢွၵ်ႇထမ်ႈဢႃႈ။ ပိူင်ၸဝ်ႈႁေႃးတြႃးၼၼ်ႉ တေပႃးထႅင်ႈ ဢၼ်ၼႆႉၶႃႈၼေႃႈ။ ၽူႈမီးပိင်ႇၺႃႇ ၽူႈမီးပႃႇရမီႇ ပိူၼ်ႈၵေႃႈဢမ်ႇၵျိူၵ်ႈ။ တႄႇဝႃႈ တႆးႁဝ်းၼႆႉ တေဝႃႈၵၢမ်ႇလီသမ်ႉႁၢႆႉ တေဝႃႈၵၢမ်ႇႁၢႆႉသမ်ႉလီ။ ၸိူင်ႉႁိုဝ် ပီႈၼွင်ႉတႆးႁဝ်းၶႃႈဝႃႈ တေဝႃႈၵၢမ်ႇလီသမ်ႉႁၢႆႉ တေဝႃႈၵၢမ်ႇႁၢႆႉသမ်ႉလီၼႆႉ ဢၼ်ၵိူတ်ႇမႃး ၽူႈမီးပိင်ႇၺႃႇ ၽူႈမီးသိၼ်မီးထမ်း ၽူႈမီးၼမ်ႉၵတ်ႉ ၼႂ်းသႃႇသၼႃႇႁဝ်းၼႆႉၵေႃႈ မီးမႃးၵူႈပီ ၵူႈသိုပ်ႇၵူႈပၢၼ်ၶႃႈၼေႃႈ။ မီးၶိူဝ်းလႂ်ၶႃႈလူး။ ႁႂ်ႈမႃးၼပ်ႉယမ်ၼင်ႇၵမ်ႇၽႃႇ မိူၼ်ၼင်ႇၸဝ်ႈပေႃႈသိၼ်ထမ်းၵေႃႈ မီးၶိူဝ်းလႂ်၊ မိူၼ်ၼင်ႇၸဝ်ႈတွၵ်ႇတႃႇၶပ်ႉမၢႆသႃႇမီႇႁဝ်းၶႃႈ၊ မိူၼ်ၼင်ႇၸဝ်ႈသြႃႇသုၶမ်း ၸဝ်ႈၶူးတိုၼ်းတႆး မၼ်းၼမ်ၼႃႇၶႃႈ။ ၸိူဝ်းၼႆႉၵေႃႈ ပိူၼ်ႈႁေႃးတြႃး ပိူၼ်ႈလၢတ်ႈသိုဝ်ႈၵေႃႈ ပိူၼ်ႈဢဝ်ဢပုမ်ႇ ပိူၼ်ႈဢဝ်ၼူၵ်ႉဢဝ်ၼူ ဢဝ်ပၢၼ်ၶုၼ်ယႂ်ႇ ၶုၼ်ႁေႃၶမ်း ပိူၼ်ႈမႃးတႅၵ်ႈဢဝ် လွင်ႈၵၢၼ်ဝၢၼ်ႈၵၢၼ်မိူင်းၼႆႉ ႁဝ်းထွမ်ႇ ၵူၺ်းၵႃႈႁဝ်းၵေႃႈဢမ်ႇဢဝ်။ တေဝႃႈၵၢမ်ႇလီသမ်ႉႁၢႆႉ မိူၼ်ၼၼ်ၶႃႈၼႃႇ။ ၽူႈလီၽူႈမျၢတ်ႈသမ်ႉမႃးၵိူတ်ႇ ၼႂ်းမိူင်းႁဝ်း ၼႂ်းၸိူဝ်ႉၶိူဝ်းႁဝ်း ၵမ်ႈၼမ်။ ၽူႈႁၵ်ႉၸိူဝ်ႉၶိူဝ်းၵေႃႈ မႃးၵိူတ်ႇၼမ်ဢေႃႈ။ ၵူၺ်းၵႃႈ ၽူႈႁၵ်ႉၸိူဝ်ႉၶိူဝ်း ၽူႈႁဵတ်းၵိၼ်ၵၢၼ်ၸိူဝ်ႉၶိူဝ်းၼႆႉၵေႃႈ သမ်ႉမႃးယႃႉမႃးတဝ်ႁဵတ်းၼႆၼႃႇ။ မၼ်းမိူၼ်ၸိူင်ႉႁိုဝ်တႄႉတႄႉ တီႈတႄႉႁဝ်းၶႃႈယွမ်းၵၼ်ဢမ်ႇလႆႈၵေႃႈ ႁဝ်းၶႃႈယႃႇပေတိုၵ်းၵၼ်ၼႆၵေႃႈ ႁဝ်းၶႃႈၵေႃႈ ဢမ်ႇသုမ်း မိူၼ်ၼင်ႇဝႃႈ ဢမ်ႇသုမ်းၼမ်ႉၸႂ်ဢႃႈ။ ပွတ်းႁွင်ႇၵေႃႈ ယူႇၵတ်ႉၶႅၼ်ႇ ယူႇႁင်းၵူၺ်းဢႃႈ ၵတ်ႉၶႅၼ်ႇၼႆၼၼ်ႉ ပွတ်းၸၢၼ်းယူႇႁင်းၵူၺ်း။ သင်ၸိူဝ်ႉဝႃႈ ပွတ်းၸၢၼ်းၵေႃႈ မီးၼႃႈတီႈၵႅၼ်ႇၶႅင် မီးတီႈပိုင်ႈဢိင်ဢဝ်ၼႆၵေႃႈ ၵူၼ်းမိူင်းၶဝ်ႈဢွၵ်ႇ ဝႃႈၶႄႇ ၵလႃး မၢၼ်ႈ ၵၢၼ်ၵႃႉၵၢၼ်ၶၢႆ ၵၢၼ်ၶႂ်ႈမႃးႁဵတ်းၶိူင်ႈၸၢၵ်ႈၶိူင်ႈဢီႈသင်ၵေႃႈ ဢဝ်ႁူမ်ႇလူမ်ႈပၼ်လႆႈလီဢႃႈၼႆၵေႃႈ ဢၼ်ၼၼ်ႉၵေႃႈလႆႈဝႃႈၵျႃႉ။ ပွတ်းႁွင်ႇၵေႃႈ ႁဵတ်းၼၼ်ပၼ်ႁေၼႆၵေႃႈ လႆႈဝႃႈၵျႃႉ ဢမ်ႇတိုၵ်းဢမ်ႇယိုဝ်းၵၼ်။ ၵၢၼ်ဢၼ်ဢဝ်ႁႅင်းၸႂ်တူၵ်းၼႆႉ မၼ်းၼႃႇႁေ မၼ်းၼႃႇႁေ ၶႂ်ႈႁၢမ်တူၵ်းဢႃႈ။ ပေႃးလၢတ်ႈသိုဝ်ႈသိုဝ်ႈၵေႃႈၼေႃႈ ပီႈၼွင်ႉၶႃႈ ၶႂ်ႈႁၢမ်တူၵ်းၼႆႉ ပိူၼ်ႈဢႃႈ ၶိုၼ်ႈသီႇဢူင်ႇ ပိူၼ်ႈဢႃႈ ၶိုၼ်ႈႁူင်းယႃ တိၼ်ပုတ်းမိုဝ်းႁၵ်းၼႆႉ ပိူၼ်ႈဢႃႈ ၵုပ်ႉၵႂႃႇၵပ်းတၢင်းလႆႈ မိုဝ်းပုတ်းၼႆႉၶႃႈၼႃႈ။ ယေႃးႁႅင်းၸႂ်တူၵ်းၼႆႉ မၼ်းႁႅင်းဢမ်ႇလႆႈဢႃႈ။ ၵၢပ်ႈပၢၼ်မိူဝ်ႈလဵဝ် ႁႂ်ႈၵၢပ်ႈပၢၼ်ဢိၼ်ႇထႃႇၼႅတ်ႉ ႁၼ်ၼႂ်းၽဵတ်ႉၼႂ်းၾူၼ်း ႁၼ်ၼႂ်းလၢႆး ႁၼ်ၼႂ်းယူႇထုပ်ႉ ငၢႆႈ။ မၼ်းပဵၼ်ၸိူင်ႉၼႆ။ ဝၼ်းမိူဝ်ႈၼႆႉ ဢၼ်ပီႈၼွင်ႉတႆးႁဝ်း ဢၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ ႁဵတ်းဢဝ်ၼႆႉ မၼ်းပဵၼ်ႁႂ်ႈႁႅင်းၸႂ်ၵူၼ်းမိူင်းတႆးႁဝ်းၶႃႈတူၵ်း။ ပေႃးႁႅင်းၸႂ်ၵူၼ်းမိူင်းတႆးႁဝ်းၶႃႈတူၵ်းဢဝ်ၼႆ မၼ်းယၢပ်ႇတႃႇတေႁဵတ်းၵၢၼ်မိူင်းၵၼ်ဝႃႈၼႆ။ ၵၢၼ်မိူင်းၵၢၼ်ၸိူဝ်ႉၸၢတ်ႈၼႆႉ ၽႂ်မႃးႁဵတ်းလႆႈငၢႆႈငၢႆႈ။ ယွၼ်ႉပိူဝ်ႈဝႃႈ ၵၢၼ်မိူင်းၵၢၼ်ၸိူဝ်ႉၸၢတ်ႈၼႆႉ ၽႂ်မၼ်းႁဵတ်းလႆႈငၢႆႈငၢႆႈ။ မၼ်းလူဝ်ႇလႆႈယဵၼ်းၵၼ်ႈၼႃႇ ႁႂ်ႈဢၼ်ပိူၼ်ႈတေ ဢၼ်ပဵၼ်ၽြႃးၵွၼ်ႇၼေႃႈ။ ၶႂ်ႈလၢတ်ႈသိုဝ်ႈသိုဝ်ႈၵွၼ်ႇၼေႃႈ။ ႁူႉၵၼ်တေႃႇတေႃႇၵွၼ်ႇၼေႃႈ။ ႁဝ်းဝႃႈ ဢၢႆႈယိူင်းထိုင်လၢတ်ႈထိုင်ၵႃႈဝႃႈၵႃႈပဵၼ် မၼ်းလူဝ်ႇလႆႈယဵၼ်းၵၼ်ႈ ႁႂ်ႈမၼ်းပေႃးပဵၼ်ၼင်ႇၼၼ်။ ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းဢၼ်ဝႃႈၼႆႉ ၸိူဝ်ႉၸၢတ်ႈဝႃႈၼႆႉ ၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈၼႆႉ မိူၼ်ၼင်ႇပီႈၼွင်ႉၵူႈၸၢဝ်းၶိူဝ်း မိူၼ်ၼင်ႇတႆးလႄႈလွႆ တႆးလႄႈပဢူဝ်း ၵူႈၸၢဝ်းၶိူဝ်း ပဵၼ်ၶႄႇပဵၼ်ၵလႃး မီးယူႇၼႂ်းၽႅၼ်ႇလိၼ်တႆးၼႆႉၵေႃႈ ၶဝ်မီးၼႃႈတီႈပုၼ်ႈၽွၼ်း တႃႇတေလုမ်းလႃး တႃႇတေၸွႆႈထႅမ် ၽႅၼ်ႇလိၼ်ၸိုင်ႈတႆးႁဝ်း လူဝ်ႇလႆႈ ပေႃးဝႃႈမၼ်းလီယူႇ ပေႃးဝႃႈမၼ်းၵျႃႉ ပေႃးဝႃႈမၼ်းမီးလွၵ်းလၢႆးပူၵ်းပွင်ၼႆ ႁဝ်းလူဝ်ႇဝႆႉၽဵင်ႇပဵင်းဢႃႈ လူဝ်ႇမေႃတိုၵ်းသူၼ်းပိူၼ်ႈၼႃႈ လူဝ်ႇဢဝ်ၼမ်ႉၸႂ်ပိူၼ်ႈၼႃႈ။ မိူၼ်ၼင်ႇပိူၼ်ႈဝႃႈၼႃႈ မိူင်းသိင်ႇၵပူဝ်ႇၼႆႉ မၼ်းဢမ်ႇၸႂ်ႈဝႃႈၶႄႇဝႆႉ မၼ်းဢမ်ႇၸႂ်ႈၵလႃးဝႆႉ မၼ်းဢမ်ႇၸႂ်ႈဢင်းၵိတ်ႉဝႆႉၼႆ မၼ်းမီးၵူႈၸၢဝ်းၶိူဝ်း ႁဵတ်းႁႂ်ႈပဵၼ်မိူင်းဢၼ်တီႈတၢၼ်ႈသိၼ်ႇၼႆႉပိူၼ်ႈ မိူင်းဢၼ်တီႈမူတ်းသႂ်ပိူၼ်ႈ ဢၼ်ပိူၼ်ႈဝႃႈၼၼ်ႉၶႃႈၼႃႈ။ လႆႈမၢႆၼိုင်ႈဢႃႈ မၢႆသွင်ဢႃႈ ဢၼ်ဝႃႈၼၼ်ႉၼႃႈ။ ၸၢဝ်းၶိူဝ်းၵေႃႈ ယႃႇပေဝူၼ်ႉဝႃႈ ၼႆႉမၼ်းပဵၼ်မိူင်းလွႆၵေႃႈ ၼႆႉမၼ်းပဵၼ်မိူင်းတႆးၵေႃႈ ၼႆႉမၼ်းပဵၼ်မိူင်းဝႃႉၵေႃႈၼႆ ၼႆႉမၼ်းပဵၼ်မိူင်းၶၢင်ၵေႃႈၼႆ ယႃႇႁႂ်ႈဝူၼ်ႉၼႃႈ ႁႂ်ႈဝႃႈမၼ်းပဵၼ်မိူင်းႁဝ်းဢေႃႈ။ ႁဝ်းၼႆႉ လူဝ်ႇလႆႈၸွႆႈၵၼ်ၵႅတ်ႇၶႄ ဝၢၼ်ႈမိူင်းႁဝ်းၵေႃႈ လူဝ်ႇလႆႈႁၵ်ႉပႅင်းၵၼ် လူဝ်ႇလႆႈလိုပ်ႈၽူႈၶဵၼ်မဵဝ်းလဵဝ် လူဝ်ႇႁႃလွၵ်းလၢႆးလိုပ်ႈၽူႈၶဵၼ်မဵဝ်းလဵဝ်။ ပဵၼ်သင် ပီႈၼွင်ႉလွႆ ပီႈၼွင်ႉတႆး ၶႂ်ႈတႅမ်ႈလိၵ်ႈတႆး ၶႂ်ႈလၢတ်ႈၵႂၢမ်းတႆး ၶႂ်ႈၸႂ်ႉၽိင်ႈငႄႈၽိင်ႈထုင်းတႆး ႁဝ်းယႃႇပေၵႂႃႇသၢၼ်ၶတ်း တႆးၵေႃႈ ယႃႇပေၶၢတ်ႇသၢၼ်ၶတ်းပိူၼ်ႈ။ ပိူၼ်ႈၵေႃႈ ယႃႇပေမႃးသၢၼ်ၶတ်းႁဝ်း။ ႁဝ်းလူဝ်ႇသၢၼ်ၶတ်းၽူႈၶဵၼ် ဢၼ်မႃးယႃႉႁဝ်း တဝ်ႁဝ်း ဢၼ်မႃးၵမ်ႁူဝ်ႁဝ်းလွၵ်ႇၵၼ်။ ႁဝ်း ပေႃးမီးပၢႆးဝူၼ်ႉမွၵ်ႈၵႃႈၼႆႉၵွၼ်ႇ ၸင်ႇၵွႆႈဝႃႈ တေပဵၼ်လွင်ႈၽွမ်ႉႁူမ်ႈမႃး။ ဝၼ်းမိူဝ်ႈၼႆႉ ပိူၼ်ႈၸႅၵ်ႇပၼ်ႁဝ်းၼႆႉ တႆးတေႃႇတႆးၵေႃႈ ဢမ်ႇမႅၼ်ႈၵၼ်ၼေႃႈ။ ယႃႇပေဝႃႈ တႆးႁဝ်းၶႃႈ မီး 32 မဵဝ်းၼႆ ယႃႇပေဝႃႈ 32 မဵဝ်း ၵိုတ်းႁဝ်းမဵဝ်းလဵဝ်ၵေႃႈ ဢမ်ႇမႅၼ်ႈၵၼ်ၼႆ တေႁိုဝ်ဢႃႈ ပီႈၼွင်ႉတႆး။ ယႃႇဝႃႈ 32 ၶိူဝ်း ၶိူဝ်းႁဝ်းၶႃႈၼႆႉၼႃႇ ၶိူဝ်းလဵဝ်ဢႃႈ တႆးလူင်မိူၼ်ၵၼ်ၼႃႇ။ တႆးမဵဝ်းလဵဝ်ၵၼ် ပႆႇမႅၼ်ႈၵၼ်ၼႆ ႁဝ်းၶႃႈတေႁိုဝ် ႁႃလွင်ႈၽွမ်ႉႁူမ်ႈ။ ႁဝ်းမီးၼမ်ႉၵတ်ႉ တႃႇတေတိုၵ်းသူၼ်းၼႃႇ။ ႁဝ်းမီးၼမ်ႉၵတ်ႉ တႃႇတေတိုၵ်းသူၼ်း။ ပေႃးၶႃႈမီးၼမ်ႉၵတ်ႉ တႃႇတေတိုၵ်းသူၼ်းဢႃႈ မီးၵူၼ်းၼိုင်ႈၵေႃႉ တီႈမီးၽူႈမီးပႃႇရမီႇ ၵူႈမုၼ်ယႂ်ႇၵေႃႈ ပေႃးလၢတ်ႈၵႂၢမ်းႁႂ်ႈတုမ်ႇၶိုၼ်ႈၼိူဝ်ပိူၼ်ႈ ပေႃးၵီႈယူႇၼႆၼႆႉ တိုၵ်းသူၼ်းဢႃႈ။ ၵႂႃႇႁႃၶိူဝ်းလႂ်ၵေႃႈ ယႃႇႁႂ်ႈပိူၼ်ႈဝႃႈ ဢဝ်မၼ်းတၢႆပႅတ်ႈဢႃႈ ႁႅမ်မၼ်းပႅတ်ႈဢႃႈ။ ႁႂ်ႈပိူၼ်ႈဝႃႈ မၼ်းၼႆႉ ၽႃႇၵၢင်ဝၢင်းၶိုင်ႈ ႁႂ်ႈပိူၼ်ႈပေႃးယုမ်ႇယမ်လႆႈ မိူၼ်ၼင်ႇပိူၼ်ႈယုမ်ႇယမ် ၸဝ်ႈထွတ်ႈၸဝ်ႈမျၢတ်ႈႁဝ်းၼၼ်ႉၼႃႇ။ မၼ်းလူဝ်ႇတိုၵ်းသူၼ်းလႆႈ မွၵ်ႈၵႃႈၼၼ်ႉၼႃႇ မၼ်းၸင်ႇလႆႈပဵၼ်လွင်ႈၽွမ်ႉႁူမ်ႈ။ မိူၼ်ၼင်ႇပွတ်းႁွင်ႇၼႆႉ ပေႃးဝႃႈတိုၵ်းသူၼ်းမႃးၼႆၵေႃႈ မၼ်းပဵၼ်ၵူၼ်းၶဝ်ဢႆႈၼႃႇ ယုမ်ႇယမ်။ ပွတ်းၸၢၼ်းၼႃႇ ပေႃးဝႃႈတိုၵ်းသူၼ်းမႃးၼႆၵေႃႈ မၼ်းပဵၼ်ၵူၼ်းၶဝ်ဢႆႈ။ မၼ်းမိူၼ်ၼင်ႇဝႃႈပဵၼ်ၵူၼ်းၶဝ်ဢႆႈၼႃႇ မိူၼ်ၼင်ႇဝႃႈ ၶႃႈတိုၵ်းသူၼ်းဢဝ် မၼ်းပဵၼ်တႆးၵေႃႉၶႃႈ ၼၼ်ႉၵေႃႈပဵၼ်လုၵ်ႈၼွင်ႉတပႄးၶႃႈ ဢၼ်ပၼ်ႁႅင်းၶႃႈ မၼ်းပဵၼ်ၸိူင်ႉၼႆ မၼ်းမိူၼ်ၼင်ႇၵူၼ်းႁဵတ်းၵၢၼ်ၶႃႈၼႃႇ။ ပေႃးတိုၵ်းသူၼ်းမႃးၼႆၵေႃႈ ႁႂ်ႈပွတ်းႁွင်ႇဢဝ်ယွမ်းႁပ်ႉ ပွတ်းၸၢၼ်းဢဝ်ပေႃးယွမ်းႁပ်ႉ ယဝ်ႉၵေႃႈႁႂ်ႈငဝ်းလၢႆးဝႃႈ ၵူႈၸၢဝ်းၶိူဝ်း ဢၼ်ယူႇႁူမ်ႈႁဝ်းၵေႃႈ ႁႂ်ႈပေႃးယွမ်းႁပ်ႉ။ ပေႃးမၼ်းမိူၼ်ၸိူင်ႉၼၼ်မႃးၵွၼ်ႇ ႁဝ်းၶႃႈၸင်ႇလႆႈယူႇသႃႇ။ ဝၼ်းမိူဝ်ႈၼႆႉတႄႉ ႁဝ်းဢမ်ႇယူႇသႃႇဢိတ်းဢႃႈ၊ ၽႂ်မႃးၵေႃႈတဵၵ်း ၽႂ်မႃးၵေႃႈတဵၵ်း တဵၵ်းၼႆ တဵၵ်းဢႃႈ။ ယွၼ်ႉပိူဝ်ႈၸိူင်ႉၼႆ ၶႂ်ႈမႃးပၼ်တၢင်းႁၼ်ထိုင် ပီႈၼွင်ႉႁဝ်းၶႃႈဝႃႈ ႁဝ်းၶႃႈမႃးတူၺ်းၼႂ်းဝၼ်းမိူဝ်ႈၼႆႉၼႆႉ ဝၢၼ်ႈဢွၼ်ႇၸမ်တေႁၢမ်းမၼ်းဝႃႈၼၼ်ႉ ႁဝ်းယူႇဝႃႈမီးမိူဝ်ႈပၢၼ်မၢၼ်ႈၼႆႉၵေႃႈ ၽဝ်ႁဝ်း လိုပ်ႈႁဝ်းၼၼ်ႉၵူၺ်း ဢမ်ႇၸႂ်ႈ။ ပၢၼ်ႁဝ်းၼႆႉၵေႃႈ တိုၵ်ႉၺႃးထႅင်ႈ ယူႇလႃႈပၢၼ်လုၵ်ႈပၢၼ်လၢၼ်ႁဝ်း တိုၵ်ႉၺႃးထႅင်ႈ။ မိူဝ်ႈလဵဝ်ၼႆႉ ႁဝ်းၶႃႈတေႁႃလွၵ်းလၢႆး ၸိူင်ႉႁိုဝ်လႄႈၼႆႉ ႁႂ်ႈဝၢၼ်ႈပေႃးမူၼ်း ၵူၼ်းပေႃးၵိုၼ်း ငိုၼ်းပေႃးၶွၼ်ႈ ႁဝ်းၶႃႈတေႁႃလွၵ်းလၢႆးၸိူင်ႉႁိုဝ် လူဝ်ႇလႆႈဝူၼ်ႉပၼ်ၸိူင်ႉၼႆၶႃႈ။ ပေႃးဢမ်ႇဝူၼ်ႉပၼ်ၸိူင်ႉၼႆၵေႃႈ ၸိူဝ်ႉၽၼ်းၵေႃႈဢမ်ႇၵိုတ်း၊ ၵူၼ်းမီးပိင်ႇၺႃႇမိူင်းတႆးၵေႃႈ ၵႂႃႇမီးပိင်ႇၺႃႇမိူင်းပိူၼ်ႈၵေႃႈ ၵႂႃႇပူၵ်းပွင်ဝၢၼ်ႈ ဝၢၼ်ႈမိူင်းပိူၼ်ႈၼႆႉ မၼ်းပဵၼ်ၸိူင်ႉၼႆ။ ဝၼ်းမိူဝ်ႈၼႆႉ တီႈတႄႉၼႆႉ ၵူၼ်းမီးပိင်ႇၺႃႇမိူင်းပိူၼ်ႈၼႆႉ တႆးႁဝ်းၶႃႈ မီးပိင်ႇၺႃႇမိူင်းပိူၼ်ႈ ၶႂ်ႈမႃး ၶႂ်ႈၶိုၼ်းမႃးႁဵတ်း ၶႂ်ႈၶိုၼ်းမႃးသၢင်ႈ ၶႂ်ႈၶိုၼ်းမႃးပူၵ်းပွင် ၼႂ်းဝၢၼ်ႈၼႂ်းၼႃးႁဝ်းၼႆႉ ဢၼ်ၼႆႉ ႁဝ်းၶႃႈတင်းလီ ၶႂ်ႈမႃးၼမ်ၼမ်ၵွၼ်ႇ။ ၵူၺ်းၵႃႈ မၼ်းမႃးဢမ်ႇလႆႈ မၼ်းမႃးဢမ်ႇလႆႈၼႆ ငဝ်းလၢႆးဝၢၼ်ႈမိူင်းဢမ်ႇပၼ် လွင်ႈတဵၵ်းတဵင် လွင်ႈၶီႈၵေႉႁႄႉတႃၵၼ်ၼႃႇ မၼ်းၵေႃႈမီးၼမ်။ မိူၼ်ၼင်ႇႁဝ်းၼႆႉ ပိူၼ်ႈၶီႈၵေႉတင်းမီးၼမ်။ ပေႃးဢမ်ႇမီးၵႂၢမ်းႁေ ပေႃးဢမ်ႇမီးပၢႆးဝူၼ်ႉၼႆ တႃႇတေၵႂႃႇလၢတ်ႈ တႃႇတေဢုပ်ႇဢူဝ်း။ မၢင်ပွၵ်ႈၼႆႉ ၸိူင်ႉၼင်ႇႁဝ်းၵူၼ်းယူဝ်းယူဝ်းၼႆႉ ၶႂ်ႈၵႂႃႇဢုပ်ႇၵူၼ်းလူင်ၼႆႉ ၵူၼ်းလူင်မၼ်းၼႆႉ ဢုပ်ႇဢေႃႈႁႃႉ ၶႂ်ႈထူပ်းၼႆႉ ဢမ်ႇလႆႈထႅင်ႈၵွၼ်ႇၼႄႇ။ ၵူၼ်းႁဝ်းၶႃႈၼႆႉ ဝႆႉၵႃႈၶၼ် ဝႆႉၸၼ်ႉတေႃႇၵၼ်။ မၢင်ပွၵ်ႈ ၵူၼ်းလူင်ၼႆႉ ဢသၢၵ်ႈတိုၵ်ႉလဵၵ်ႉႁႂ်ႈႁဝ်းၵွၼ်ႇ လၢတ်ႈသိုဝ်ႈသိုဝ်ႈၼႃႇ။ မၢင်ပွၵ်ႈၼႆႉ ၵူၼ်းလူင်တႆးႁဝ်းၼႆႉ ဢသၢၵ်ႈလဵၵ်ႉႁႂ်ႈႁဝ်းၶႃႈထႅင်ႈၵွၼ်ႇ။ ပေႃးၶႂ်ႈထူပ်း ပေႃးၶႂ်ႈဢုပ်ႇၶႂ်ႈဢူဝ်းၼႆႉ မၼ်းမီးလွင်ႈသင် မၼ်းလူဝ်ႇသင်။ ႁဝ်းၶႃႈၼႆႉ ဝႆႉၸၼ်ႉတေႃႇၵၼ်။ ပေႃးၶႃႈဝႆႉၸၼ်ႉတေႃႇၵၼ်ၼႆႉ မၼ်းထူဝ်ႈဢႃႈ။ ႁဝ်းၶႃႈၵူၼ်းလူင်ၵေႃႈ ႁဝ်းလုၵ်ႉမႃးတီႈလုၵ်ႈဢွၼ်ႇ၊ ႁဝ်းၶႃႈပဵၼ်ၵူၼ်းမီးတၢင်းႁူႉၵေႃႈ ႁဝ်းလုၵ်ႉမႃးတီႈၵူၼ်းတိုဝ်ႈတၼ်၊ ႁဝ်းၶႃႈပဵၼ်ၵူၼ်းႁၢင်ႈလီ ၵူၼ်းမူတ်းသႂ်ၵေႃႈ ႁဝ်းလုၵ်ႉမႃးတီႈၵူၼ်းၶီႈမုၵ်ႉယွႆႉၵႃႉယွႆႉ။ ႁဝ်းၶႃႈပဵၼ်ၵူၼ်းမီးပၢႆးဝူၼ်ႉလီၵေႃႈ ႁဝ်းၶႃႈယၢမ်ႈဝူၼ်ႉၽိတ်းမႃးလႄႈ ဝူၼ်ႉမႄးမႃးၵေႃႈ ၸင်ႇၵွႆႈပဵၼ်မႃး။ ႁဝ်းၶႃႈလူဝ်ႇလႆႈယွမ်းႁပ်ႉၵၼ်။ ဢၼ်ၼႆႉ ပေႃးၸၼ်ႉပဵင်းၵၼ်ၵေႃႈ တႆးႁဝ်းၶႃႈၼႆႉ ဢမ်ႇယွမ်းႁပ်ႉၵၼ်ၼႃႇ။ ပေႃးဢမ်ႇမီးပႃႇဝႃႇ ပေႃးဢမ်ႇမီးငိုၼ်းၵေႃႈ ဢမ်ႇၶႂ်ႈယွမ်းႁပ်ႉၵၼ်ၼႃႇ။ ပေႃးမၼ်းမိူၼ်ၸိူင်ႉၼႆၼႆႉ ယႃႇပေလၢတ်ႈလွင်ႈၶိုၼ်ႈယႂ်ႇ။ ပေႃးႁဝ်းၶႂ်ႈၶိုၼ်ႈယႂ်ႇ ႁဝ်းလူဝ်ႇႁဵတ်းပၼ်ၵၢၼ်ပိူၼ်ႈၼႃႇ။ မၼ်းပဵၼ်ၸိူင်ႉၼႆၼႃႇ။ ပေႃးႁဵတ်းပၼ်ၵၢၼ်ပိူၼ်ႈ ငိုၼ်းၼင်ႇငိုၼ်း လွင်ႈလဵင်ႉလွင်ႈလူ ပိူၼ်ႈၶႂ်ႈႁဝ်းၼင်ႇၵၼ် ၵွႆၶီႈၵၼ် ပိူၼ်ႈၶႂ်ႈႁဝ်းၼင်ႇၵၼ် ၸူၵ်းသႂ်ႇလၢႆးၶူၵ်ႉၼႂ်းၵၼ်ၶႃႈၼႃႇ။ ပိူၼ်ႈပၼ်ၼႃႇ ငိုၼ်းမၼ်းႁႃလႆႈၶႃႈၼႃႇ။ ငိုၼ်းမၼ်းႁႃလႆႈ ၶမ်းမၼ်းႁႃလႆႈ။ ၵူၼ်းယႃႉၵူၼ်းႁႃႉၼႆႉ ၵူၼ်းတႃႇတေႁဵတ်းႁႂ်ႈၼမ်ႉၸႂ်ၵူၼ်းတူၵ်းႁႃႉ ၵူၼ်းတႃႇတေႁဵတ်းႁႂ်ႈၼမ်ႉၸႂ်ၵူၼ်းၼႆႉ ၸၼ်ႉသုင်မႃးၼႆႉ ၵူၼ်းတႃႇတေမေႃတိုၵ်းသူၼ်းႁႃႉၼႆႉ မၼ်းႁႃယၢပ်ႇၶႃႈၼႃႇ။ ၸွင်ႇဝႃႈ ပိူဝ်ႈပိူၼ်ႈ မိူဝ်ႈမၼ်းသွၼ် မိူဝ်ႈမၼ်းႁဵၼ်း ႁဝ်းတေဢမ်ႇႁူႉ။ ထိုင်တီႈမၼ်းမီးတၢင်းႁူႉပၢႆးဝူၼ်ႉမႃး မၼ်းမႃးပဵၼ်ၽၢႆႇႁဝ်းၼႆႉ ႁဝ်းလူဝ်ႇဢဝ်ငိုၼ်းယဵတ်ႈပၼ် ယဵတ်ႈပၼ်ဝႆႉ။ ယွၼ်ႉပိူဝ်ႈၸိူင်ႉၼင်ႇၼႆၼႃႇ ပိူၼ်ႈသိုဝ်ႉဢဝ်ၼမ်ႉၸႂ်ၵူၼ်းႁဝ်းၼႆႉၵႂႃႇတိၵ်းတိၵ်း ဝၼ်းမိူဝ်ႈၼႆႉ။ ပိူၼ်ႈသိုဝ်ႉဢဝ်ၼမ်ႉၸႂ်ၵူၼ်းမီးပိင်ႇၺႃႇႁဝ်းၶႃႈ၊ ပိူၼ်ႈသိုဝ်ႉဢဝ်ၼမ်ႉၸႂ်ၵူၼ်းတိုဝ်ႉတၼ်းႁဝ်းၶႃႈ။ ႁဝ်းၼႃႇ ႁဝ်းတေႃႇႁဝ်း ယၢမ်ႈမေႃသိုဝ်ႉၼမ်ႉၸႂ်ၵၼ်၊ ႁဝ်းတေႃႇႁဝ်း ယၢမ်ႈမေႃပၼ်ႁႅင်းၵၼ်။ ဢၼ်ၼႆႉ ၶႂ်ႈတိုၵ်းသူၼ်းပီႈၼွင်ႉၶဝ် ၶႂ်ႈၽၢၵ်ႇတွၼ်ႈထိုင်ဝၼ်းမိူဝ်ႈၼႆႉ။ ၶႃႈမီးၶၢဝ်းယၢမ်းႁေ ဢိတ်းဢွၼ်ႇၼႆၵေႃႈ မႃးတွင်ႈတၵ်ႉပီႈၼွင်ႉၶဝ်ၵၼ်ၼႆႉ။ ယိၼ်းၸူမ်းၽူႈပၼ်ႁႅင်းတင်းသဵင်ႈ၊ ယိၼ်းၸူမ်းဢူၺ်းၵေႃႉဢူၺ်းသေၶဝ်တင်းသဵင်ႈ။ ယၢမ်းလဵဝ်ၵေႃႈ ယွၼ်းမႂ်ႇသုင်ၶႃႈၼေႃႈ၊ ၶိုင်ဢဝ်ၶႃႈၼေႃႈ။ ယွၼ်းမႂ်ႇသုင်ၵူႈၵေႃႉၶႃႈ၊ ၸပ်းယမ်ၶႃႈၼေႃႈ။ မႂ်ႇသုင် ယူႇလီမီးငိုၼ်းၵူႈၵေႃႉၶႃႈ။